မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ၊ တႆးၵေႃႉၵူႈၵေႃႉ ၽူႈထွမ်ႇငိၼ်းၵူႈၵေႃႉၶႃႈ၊ မႂ်ႇသုင်ၶႃႈ၊ ႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ သြႃႇမိူင်းလီ ၵဵင်းမႆႇ ဢွၵ်ႇမႃးတူၺ်းပၼ် မၢႆၽူင်း ဢွၵ်ႇမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် လႄႈ တူၺ်းပၼ် ၵျူဝ်ႇၸတႃႇ ၵျူဝ်ႇၸတႃႇ ၵၢမ်ႇၸတႃႇ တူၺ်းၵျူဝ်ႇၸတႃႇ ၵၢမ်ႇၸတႃႇ ဝႃႈ ပီၼႆႉပဵၼ်ႁိုဝ် ၼႆၵေႃႈ တႅမ်ႈၶဝ်ႈမႃး။ ၵိူတ်ႇဝၼ်းတိတ်ႉ ဢသၢၵ်ႈ 50၊ ၵိူတ်ႇဝၼ်းၸၼ် ဢသၢၵ်ႈ 60၊ ၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 70၊ 80၊ 90၊ 100၊ ၵိူတ်ႇဝၼ်းပုတ်ႉထႁူး ဢသၢၵ်ႈ 80၊ 90၊ 100၊ ၵိူတ်ႇဝၼ်းၵျႃႇတေး ဢသၢၵ်ႈ 90၊ 100၊ ၵိူတ်ႇဝၼ်းသွၵ်ႉၵျႃႇ ဢသၢၵ်ႈ 90၊ 100၊ 120၊ ၵိူတ်ႇဝၼ်းၸၼေႇ ဢသၢၵ်ႈ 100၊ 120၊ ၵိူတ်ႇဝၼ်းလႃးႁူ ဢသၢၵ်ႈ 120၊ 1 ၶူပ်ႇတေႃႇထိုင် 120။ ထၢမ်ၶဝ်ႈမႃးလႆႈၶႃႈ။ ထၢမ်တူၺ်းဝႃႈ ၵျူဝ်ႇၸတႃႇပဵၼ်ႁိုဝ် ၵၢမ်ႇၸတႃႇပဵၼ်ႁိုဝ်။ တူၺ်းၵျူဝ်ႇၸတႃႇၶႃႈ တူၺ်းၵၢမ်ႇၸတႃႇၶႃႈ။ ပီၼႆႉ ဢသၢၵ်ႈ ၵႃႈၼႆႉၶႃႈ လုင်းသြႃႇ ၵိူတ်ႇဝၼ်းၼႆႉၶႃႈ ၼႆ တႅမ်ႈၶဝ်ႈမႃးၶႃႈၼႃႈ။ ယွၼ်းႁႂ်ႈတႅမ်ႈလိၵ်ႈတႆးၶႃႈၼႃႈ၊ ယွၼ်းႁႂ်ႈတႅမ်ႈလိၵ်ႈတႆး။ ႁဵတ်းသင်လႄႈ ယွၼ်းႁႂ်ႈတႅမ်ႈလိၵ်ႈတႆးၼႆ ပဵၼ်ၵုင်ႇသၢင်ၶႃႈ။ လုင်းသြႃႇၼႆႉပဵၼ်တႆးၼေႃႈ၊ လုင်းသြႃႇၼႆႉပဵၼ်တႆး ယဝ်ႉၵေႃႈ ပဵၼ်ၶူးသွၼ်လိၵ်ႈတႆး ႁၵ်ႉလိၵ်ႈတႆးၶႃႈ။ ယွၼ်းႁႂ်ႈၵူၼ်းဢၼ်ၶႂ်ႈတူၺ်းပေႇတၢင်ႇၵေႃႈ ႁၵ်ႉလိၵ်ႈတႆးၼႃႈ၊ ႁၵ်ႉလိၵ်ႈတႆး ႁၵ်ႉလူၺ်ႈႁူဝ်ၸႂ်ၶႃႈၼႃႈ၊ ႁၵ်ႉလူၺ်ႈႁူဝ်ၸႂ်။ ပေႃးဢမ်ႇပႆႇမေႃၵေႃႈသွၼ်၊ ပေႃးဢမ်ႇပႆႇမေႃၵေႃႈႁဵၼ်း၊ ပေႃးဢမ်ႇပႆႇႁူႉၵေႃႈသွၼ်၊ ပေႃးဢမ်ႇပႆႇႁူႉၵေႃႈႁဵၼ်း၊ ႁဵၼ်းႁႂ်ႈႁူႉၼႃႈ။ ပေႃးႁဝ်းဢမ်ႇႁၵ်ႉလိၵ်ႈတူဝ်ၵဝ်ႇ ၽႂ်လႄႈတေမႃးႁၵ်ႉလႃႇ။ ပေႃးဢမ်ႇႁၵ်ႉလိၵ်ႈတႆးႁဝ်း ၽႂ်တေမႃးႁၵ်ႉလိၵ်ႈတႆးႁဝ်း။ ပေႃးႁဝ်းၼင်ႇၵၼ် ဢမ်ႇတႅမ်ႈ ဢမ်ႇၸႂ်ႉ ၽႂ်တေၸႂ်ႉၶႃႈလႃႇၼႃႈ။ ႁဝ်းပဵၼ်တႆး ႁဝ်းၵေႃႈလူဝ်ႇတႅမ်ႈလိၵ်ႈတႆးၼႃႈ။ ႁဝ်းပဵၼ်တႆး ယူႇမိူင်းတႆး ႁဝ်းၵေႃႈႁၵ်ႉမိူင်းတႆးၼႃႈ။ ယူႇမိူင်းတႆး ႁၵ်ႉမိူင်းတႆး၊ ယူႇမိူင်းထႆး ႁၵ်ႉမိူင်းထႆး။ ႁဝ်းယူႇမိူင်းလႂ်ၵေႃႈ ႁၵ်ႉမိူင်းၼၼ်ႉ။ ယူႇမိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ၊ ဢဝ်မွၵ်ႇမိူင်းၼၼ်ႉပၵ်းၼူမ်။ ၶႃႁၵ်းမီးၵူႈဝၢၼ်ႈ ၶႃႁၢၼ်မီးၵူႈမိူင်း။ ၶဝ်ႈမိူင်းလႂ် ႁွတ်ႈမိူင်းလႂ် မႃးၶဝ်ႈမိူင်းၼၼ်ႉ၊ ႁွတ်ႈမိူင်းလႂ် ႁဵတ်းၸွမ်းထုင်းၸၢမ်ႇမိူင်းၼၼ်ႉ၊ ႁွတ်ႈတီႈလႂ် ႁဵတ်းၸွမ်းၽိင်ႈထုင်းတီႈၼၼ်ႉၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁဝ်းလူဝ်ႇဝူၼ်ႉ တွၼ်ႈတႃႇၶိုၼ်ႈယႂ်ႇ၊ ႁဝ်းလူဝ်ႇႁဵတ်း တွၼ်ႈတႃႇၶိုၼ်ႈယႂ်ႇ၊ ႁဝ်းလူဝ်ႇလၢတ်ႈ တွၼ်ႈတႃႇၶိုၼ်ႈယႂ်ႇ။ ႁဵတ်းၵေႃႉၵၼ် ႁဝ်းပဵၼ်တႆးၵေႃႉၵၼ်၊ ႁဝ်းလူဝ်ႇပႃးၵၼ်ၶိုၼ်ႈယႂ်ႇမႂ်ႇသုင်၊ လူဝ်ႇပႃးၵၼ်ပႆသဵၼ်ႈတၢင်းမၢၼ်ႇမႅၼ်ႈ၊ လူဝ်ႇၸူဝ်းၵၼ်ပႆသဵၼ်ႈတၢင်းၶိုၼ်ႈယႂ်ႇ၊ ၸူဝ်းၵၼ်ပႆၶိုၼ်ႈသဵၼ်ႈတၢင်းမၢၼ်ႇမႅၼ်ႈ။ ဢမ်ႇၸႂ်ႈဝႃႈ ႁၼ်ၵၼ် ယဝ်ႉၵေႃႈ ၸၼ်ၶႃၵၼ်၊ ယႃႇပေႁဵတ်းလႃးလႃး။ ႁၼ်ၵၼ် ႁူႉၸၵ်းၵၼ် လႆႈဝႃႈ ၵုသူဝ်ႇၵၢမ်ႇႁဝ်းၶႃႈ ထုၵ်ႇၺႃးၵၼ် ထုၵ်ႇႁူပ်ႉၵၼ်။ ႁဝ်းၶႃႈမီးၵုသူဝ်ႇတီႈၵၼ် ႁဝ်းၶႃႈၸင်ႇၵွႆႈႁူႉၸၵ်းၵၼ်။ ႁဝ်းၶႃႈမီးၵုသူဝ်ႇတီႈၵၼ် ႁဝ်းၸင်ႇၵွႆႈႁူပ်ႉၵၼ် ပဵၼ်တႆးၵေႃႉၵၼ်။ ပေႃးႁဝ်းပဵၼ်တႆးၵေႃႉၵၼ်ယဝ်ႉ ႁဝ်းလူဝ်ႇႁွင်ႉ ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်၊ ႁွင်ႉႁႃ ၸူဝ်းၵၼ်ႁဵတ်း ၸူဝ်းၵၼ်ႁဵတ်း ၸူဝ်းၵၼ်လၢတ်ႈ ၸူဝ်းၵၼ်ဝူၼ်ႉ ၶိုင်ပွင် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ ပၢႆးဝူၼ်ႉၵေႃႈ ဝူၼ်ႉတႃႇၶိုၼ်ႈယႂ်ႇမႂ်ႇသုင်၊ တၢင်းႁဵတ်းၵေႃႈ ႁဵတ်းပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်၊ တၢင်းလၢတ်ႈၵေႃႈ လၢတ်ႈပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ ၵႂၢမ်းဢမ်ႇႁူဝ်ဢမ်ႇႁၢင် ယႃႇပေလၢတ်ႈ၊ မၼ်းတေသဵင်ႈၶၢဝ်းယၢမ်းၼႃႈ၊ မၼ်းတေသဵင်ႈၶၢဝ်းယၢမ်းလၢႆလၢႆ။ လၢတ်ႈၵေႃႈ လၢတ်ႈႁႂ်ႈမီးလွၼ်ႉမီးၵႅၼ်ႇ၊ လၢတ်ႈၵေႃႈ လၢတ်ႈၵႂၢမ်းသိုဝ်ႈၵႂၢမ်းၸႂ်ႈ၊ လၢတ်ႈၵႂၢမ်းမၢၼ်ႇမႅၼ်ႈ။ ၶႂ်ႈ ပိူၼ်ႈဝႃႈ ၽႃႇမႆႉဢမ်ႇဝႄႈတႃ ၵႂႃႇတိူဝ်ႉၽႂ်ၵေႃႈယဝ်ႉ၊ ၵူၺ်းၵႃႈ လူဝ်ႇလၢတ်ႈဢၼ်မၢၼ်ႇမႅၼ်ႈမၼ်း၊ လၢတ်ႈဢၼ်သိုဝ်ႈၸႂ်မၼ်းၼႃႈ။ ဢႃးၼၢင်းဢိူၺ်း ဢမ်ႇႁတ်းလၢတ်ႈသိုဝ်ႈၼႆ ယႃႇပေႁဵတ်းလႃးလႃး ယႃႇပေဝႃႈလႃးလႃး။ လၢတ်ႈၵေႃႈလၢတ်ႈသိုဝ်ႈသိုဝ်ႈ လၢတ်ႈဢၼ်တႄႉမၼ်း လၢတ်ႈဢၼ်မၢၼ်ႇမၼ်း လၢတ်ႈသိုဝ်ႈ ႁဵတ်းသိုဝ်ႈ ၵႂႃႇသိုဝ်ႈ မႃးသိုဝ်ႈ။ လွင်ႈမၢၵ်ႈလွင်ႈမီးၼၼ်ႉ ၶႂ်ႈမီးၵေႃႈယဝ်ႉ ၶႂ်ႈမီးၵေႃႈယဝ်ႉ ၼႃႇ မၼ်းပဵၼ် ၵၢမ်ႇၸႃႇတႃႇၸဝ်ႈၵဝ်ႇၵူၺ်း။ လူဝ်ႇႁဵတ်း မၢၼ်ႇမၢၼ်ႇမႅၼ်ႈမႅၼ်ႈ ႁဵတ်းဢၼ်ၸိုဝ်ႈဢၼ်ၸႂ်ႈ ႁဵတ်းဢၼ်ၸွမ်းတြႃး။ လႆႈၵိၼ်ၵႃႈႁိုဝ်ၵေႃႈၵိၼ်ၵႃႈၼၼ်ႉ မီးၵႃႈႁိုဝ်ၵေႃႈၵိၼ်ၵႃႈၼၼ်ႉ မီးၵႃႈႁိုဝ်ၵေႃႈၸႂ်ႉၵႃႈၼၼ်ႉ ၼႃႇ။ မီးသင်ၵေႃႈၼုင်ႈၼၼ်ႉ မီးသင်ၵေႃႈၵိၼ်ၼၼ်ႉ မီးၸိူင်ႉႁိုဝ်ၵေႃႈယူႇၸိူင်ႉၼၼ် ပဵင်းၸႂ်ပေႃးၸႂ် ၼႂ်းၽဝၸဝ်ႈၵဝ်ႇ ဢၼ်လႆႈမႃးၵိူတ်ႇပဵၼ်ၵူၼ်းၸၢတ်ႈၼႆႉ ပေႃႈမႄႈႁဝ်းပၼ်မႃး လႆႈမႃးၵႃႈၼႆႉၼိုင်ႈ ၸဝ်ႈလီၽီမျၢတ်ႈၶဝ်ၵေႃႈ မဵတ်ႉတႃႇပၼ်ႁဝ်းလႆႈၸႂ်ႉ ၸီးဝိတ်ႉသၢႆၸႂ်ယူႇ ၶျၢမ်းသႃႇၵႃႈၼႆႉၵေႃႈ ၶွပ်ႈၶုၼ်းဢႃႉၼႃႇ ၶွပ်ႈၸႂ်။ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ပဵၼ်မင်ႇၵလႃႇလီ။ မိူဝ်ႈလႂ်ႁူပ်ႉၵၼ်ၵေႃႈ ႁိုင်ဢမ်ႇလႆႈႁၼ်ၵၼ် ယိၼ်းလီၶႃႈ တီႈလႆႈႁူပ်ႉၵၼ်။ မိူဝ်ႈႁၼ်ၵၼ်ၵေႃႈ ႁိုင်ဢမ်ႇလႆႈႁူပ်ႉၵၼ် ယိၼ်းၸူမ်းၶႃႈ တီႈလႆႈႁူပ်ႉၵၼ်။ ႁိုင်ဢမ်ႇလႆႈလၢတ်ႈတေႃႇၵၼ် ယိၼ်းၸူမ်းၶႃႈ တီႈလႆႈလၢတ်ႈတေႃႇၵၼ်။ လၢတ်ႈၵႂၢမ်းလီတေႃႇၵၼ် ၵပ်းသိုပ်ႇၵၼ်လီလီ ႁဵတ်းၵေႃႉၵၼ်လီလီ ၸွႆႈထႅမ်ၵၼ်လူၺ်ႈ သဵၼ်ႈတၢင်းမၢၼ်ႇမႅၼ်ႈၸွမ်းတြႃး ႁဵတ်းၵေႃႉၵၼ်လူၺ်ႈ ၸွမ်းသဵၼ်ႈတၢင်းမၢၼ်ႇမႅၼ်ႈၸွမ်းတြႃး လၢတ်ႈၼႄၵၼ် ၸီႉၼႄၵၼ် ဢွၼ်ၵၼ်ပႆသဵၼ်ႈတၢင်းမၢၼ်ႇမႅၼ်ႈၸွမ်းတြႃး။ ၵူၼ်းႁဵတ်းၸွမ်းတြႃးၵေႃႈ တိုၼ်းပေႉပိူၼ်ႈ။ သဵၼ်ႈတၢင်းမၼ်းႁိုင် ၶၢဝ်းတၢင်းမၼ်းယၢဝ်းသေတႃႉၵေႃႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ႁဝ်းတိုၼ်းပေႉပိူၼ်ႈ။ ႁူဝ်ၸႂ်ႁဝ်း ၶၢဝ်သႂ်လီ လၢၵ်ႈၼၢၵ်ႈဢၼ်ယႂ်ႇလိူဝ်ပိူၼ်ႈ မၼ်းဢမ်ႇၸႂ်ႈမၢၵ်ႇၼိဝ်းၵလီးယႃးၶႃႈ။ လၢၵ်ႈၼၢၵ်ႈဢၼ်ယႂ်ႇလိူဝ်ပိူၼ်ႈ မၼ်းဢမ်ႇၸႂ်ႈမၢၵ်ႇၼိဝ်းၵလီးယႃး။ လၢၵ်ႈၼၢၵ်ႈဢၼ်ယႂ်ႇလိူဝ်ပိူၼ်ႈၼႆႉ မၼ်းပဵၼ်ႁူဝ်ၸႂ်ၶႃႈ။ လၢၵ်ႈၼၢၵ်ႈဢၼ်ယႂ်ႇလိူဝ်ပိူၼ်ႈၼႆႉ ပဵၼ်ႁူဝ်ၸႂ်။ မီးၵူႈၵေႃႉၶႃႈ ႁူဝ်ၸႂ်ၼႆႉၼႃႇ။ ပေႃးႁဝ်းၶႃႈ မီးတၢင်းသတ်ႉထႃႇယုမ်ႇယမ် ပေႃးၼႆၸိုင် ႁဝ်းၶႃႈႁဵတ်းသင်ၵေႃႈ ႁူႉၵႃႈပဵၼ်၊ ႁဵတ်းသင်ၵေႃႈ ႁူႉၵႃႈလႆႈ၊ ႁဵတ်းသင်ၵေႃႈ ႁူႉၵႃႈဢွင်ႇ။ ႁဝ်းဢဝ်ႁူဝ်ၸႂ်ႁဝ်း ပဵၼ်လၢၵ်ႈၼၢၵ်ႈဢၼ်ယႂ်ႇလိူဝ်ပိူၼ်ႈ။ ပေႃးႁဝ်းသတ်ႉထႃႇ ပေႃးႁဝ်းယုမ်ႇယမ် ၽြႃးပဵၼ်ၸဝ်ႈၵေႃႈ ယူႇၼႂ်းႁူဝ်ၸႂ်ႁဝ်းၼႆႉလႄႈ။ ၽြႃးပဵၼ်ၸဝ်ႈ မီးၵူႈတီႈ၊ ၽြႃးပဵၼ်ၸဝ်ႈ မီးၵူႈတီႈ မီးၵူႈယၢမ်း။ ႁႂ်ႈႁဝ်းမီးသတ်ႉထႃႇ တၢင်းယုမ်ႇယမ် ၼႂ်းႁူဝ်ၸႂ်ႁဝ်းတႃႇသေႇ။ မိူဝ်ႈလုၵ်ႉမႃးၵေႃႈလီ မိူဝ်ႈတေၼွၼ်းၵေႃႈလီ ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈ။ ပေႃးႁဝ်းလႆႈမီးသတ်ႉထႃႇ ယူႇၼႂ်းႁူဝ်ၸႂ်ႁဝ်းၼႆ ၽြႃးပဵၼ်ၸဝ်ႈ မီးယူႇၼႂ်းႁူဝ်ၸႂ်ႁဝ်းၼႆၶႃႈ ၵူႈၵေႃႉၵူႈၵူၼ်း။ တၢင်းယုမ်ႇယမ် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵုင်ႇၶုၼ်ၽီၶုၼ်သၢင် ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ။ ဢမ်ႇၸႂ်ႈဝႃႈ ႁဝ်းလူဝ်ႇၵႂႃႇႁွတ်ႈတီႈႁေ ၸင်ႇၵွႆႈဝႆႈ ဢမ်ႇၸႂ်ႈၶႃႈ။ ယူႇတီႈလႂ် ၼင်ႈဝႆႈၵေႃႈလႆႈ။ ပေႃးဝႃႈ ႁူဝ်ၸႂ်ႁဝ်းၶႃႈ ယုမ်ႇယမ်တႄႉတႄႉ ပေႃးၼႆၸိုင် ၽြႃးပဵၼ်ၸဝ်ႈ ၸဝ်ႈထွတ်ႈၸဝ်ႈမျၢတ်ႈ မီးၵူႈတီႈၵူႈတၢင်း မီးၵူႈၸွၵ်းၵူႈၸဵင်ႇ မီးၵူႈၶိင်ႇၵူႈယၢမ်း မၼ်းယူႇၼႂ်းႁူဝ်ၸႂ်ႁဝ်းၶႃႈၼႆၶႃႈ။ ႁႂ်ႈႁဝ်းၶႃႈ ဢဝ်တူဝ်ဢဝ်ၸႂ် ဢဝ်ႁူဝ်ၸႂ်သေလႄႈ ယုမ်ႇယမ်သေလႄႈဝႆႈ ၼင်ႈဝႆႈၼႂ်းတီႈၼွၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ ႁပ်ႉယိၼ်းယူႇၶႃႈ။ ဢမ်ႇမီးၽြႃးၶႃႈ ဢမ်ႇလႆႈဝႆႈၽြႃးၼႆ ယႃႇပေဝႃႈ။ ပေႃးႁဝ်းတေၼွၼ်း ႁဝ်းၵေႃႈဝႆႈတီႈမွၼ်ႁူဝ်ႁဝ်းၼၼ်ႉၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈ တိုၼ်းမီးၼႂ်းႁူဝ်ၸႂ်ႁဝ်း။ ပေႃးႁဝ်းတိုၼ်ႇမႃး ႁဝ်းၵေႃႈဝႆႈတီႈမွၼ်ႁူဝ်ႁဝ်းၼၼ်ႉၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း မီးၼႂ်းႁူဝ်ၸႂ်ႁဝ်းၼႃႇ။ မၢင်တီႈမၢင်ၵေႃႉ ႁဝ်းၵႂႃႇ မၢင်ၵေႃႉဝႃႈ ဢမ်ႇလႆႈဝႆႈၽြႃးႁိုင်ၼႃႇ ၶိင်ႇၽြႃးၵေႃႈဢမ်ႇမီးၼႆ ဝႃႈၸိူင်ႉၼၼ်။ ဢမ်ႇၸႂ်ႈ ၽြႃးပဵၼ်ၸဝ်ႈၼႆႉ မီးၵူႈတီႈၼႃႇ မီးၵူႈယၢမ်း မီးၵူႈတီႈ။ ႁဝ်းၼွၼ်း မိူဝ်ႈႁဝ်းတေၼွၼ်း ႁဝ်းၵေႃႈၶုပ်းပႆ မွၼ်ႁူဝ်ႁဝ်းၼၼ်ႉ။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ႁဝ်းတိုၼ်ႇမႃး ႁဝ်းၵေႃႈၶိုၼ်းၶုပ်းဝႆႈ တီႈမွၼ်ႁူဝ်ႁဝ်းၵေႃႈလႆႈ။ ၼႆႉပဵၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈမီးၼႂ်းႁူဝ်ၸႂ်ႁဝ်းၼႆႉ မီးၵူႈတီႈ။ ႁဝ်းလူဝ်ႇလႆႈမီးတၢင်းယုမ်ႇယမ်ၼပ်ႉထိုဝ် လႄႈ သတ်ႉထႃႇ ၵူႈၶိင်ႇၵူႈယၢမ်းၼႃႇ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃႈမႄႈၸဝ်ႈၵျေးၸူး ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵုင်ႇၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈတင်းလၢႆ မီးယူႇၼႂ်းႁူဝ်ၸႂ်ႁဝ်းၶႃႈၼႆႉ။ ႁဝ်းတေဝႆႈၸဝ်ႈပႃးလႂ် ႁဝ်းၵေႃႈ ႁႂ်ႈႁူႉသိုၵ်းပိုၼ်းမၼ်းႁေ ႁူႉလွင်ႈတၢင်းမၼ်းႁေ ဢၼ်လႂ်ၸွႆႈႁဝ်းလႆႈ ႁဝ်းလူဝ်ႇႁွင်ႉႁႃၸဝ်ႈလႂ်ပႃးလႂ် မိူဝ်ႈႁဝ်းမီးတၢင်းလူဝ်ႇၼႃႇ ႁွင်ႉလႆႈၼႃႇ။ ပေႃးဝႃႈႁဝ်းထိုဝ်သႃႇသၼႃႇပုတ်ႉထ ပေႃးၼႆၵေႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈလိူဝ်ပိူၼ်ႈၼႃႇ။ ပေႃးလွင်ႈလၢပ်ႈလီသမ်ႉ ၸဝ်ႈသီႇဝလီႇ လၢပ်ႈလီၼႃႇ။ ပေႃးႁဝ်းလူဝ်ႇလၢပ်ႈ ႁဝ်းလူဝ်ႇဝႆႈၸဝ်ႈသီႇဝလီႇ။ သီႇဝလီႇ ၸ မႁႃႇလႃႇၽမ်ႇ သပ်ႉပလႃႇၽမ်ႇ ၽဝိသတိ ထေႇရသ ဢၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယမမ ဝႃႈႁႂ်ႈၸဵတ်းၵမ်း။ ပေႃးႁဝ်းၶုၵ်းၸႂ်လႆႈဝႃႈ ႁဝ်းလူဝ်ႇလႆႈလွတ်ႈၽေး ႁဝ်းၵူဝ်မီးၽေး ႁဝ်းၵေႃႈလွတ်ႈႁႃၸဝ်ႈဢုပၵုတ်ႉ။ ဢုပၵုတ်ႉ ဢုပၵုတ်ႉၸ မႁႃႇထေႇရေႃး တေႇဝတႃႇ ၼႃႇရပူႇၸိတေႃး သေႃးရႁေႃး ပၸ်ႉၸယႃႇထိ ပၸ်ႉၸရႃႇ ပၸ်ႉၸယႃႇထိမိ ဢႁံ မုၼ်ႇတႃႇမိ သပ်ႉပတႃႇ။ ဝႆႈႁႃၸဝ်ႈဢုပၵုတ်ႉၼႃႇ လွတ်ႈၽေးၵမ်းလဵဝ်။ ပေႃးႁဝ်းၶႂ်ႈပဵၼ်သထေး ၶႂ်ႈပဵၼ်သထေး ႁဝ်းလူဝ်ႇဝႆႈၸဝ်ႈသင်ႇၵႅတ်ႇၸေးၼႃႇ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ဢုင်ႇၸဝ်ႈသင်ႇၵႅတ်ႇၸေး တူဝ်ၶိင်းၵွႆလီ တီႈတၵ်းၼႄးမဝ်ႇၸပ်း မႃႇတူႇၵႃႇယိင်းၸၢႆး ယွၼ်းပႅင်းဢေႇႁႃ ၵူႈဝၼ်းငၢႆးတူၵ်းၸိုဝ်ႈ ၶဝ်ႈၼမ်ႉဢမ်ႇပဵၼ်ၵိၼ် ၶိၼ်ၸႂ်ၶေႃႁႃၸဝ်ႈ ပိူဝ်ႈၸဝ်ႈႁဝ်းႁၢင်ႈလီတၢင်ႇ ၸွႆႈၼၢတ်ႈၶႂၢင်ႁူမ်ၸူမ်း။ ဢေႇႁိ လႃႇၽမ်ႇ ဢေႇႁိ သုၶမ်ႇ ဢေႇႁိ ထၼမ်ႇ ပိယမမ ဢေႇႁိ ဢေႇႁိ။ ဝႆႈၸဝ်ႈသင်ႇၵႅတ်ႇၸေး။ ႁဝ်းဝႃႈ ၽြႃးပဵၼ်ၸဝ်ႈမျၢတ်ႈလိူဝ်ပိူၼ်ႈၼႃႇ ၽြႃးပဵၼ်ၸဝ်ႈၵေႃႈ မႃးတီႈၸဝ်ႈသီႇဝလီႇ လၢပ်ႈလီ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႉ ပေႉၽေးၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ သမ်ႉမီးထႅင်ႈ ၽြႃးပဵဝ်ပွင်ႇၽႃႉ ဢမ်ႇၵႃးၵေႃႈလႆႈၵိၼ် ၽြႃးတၼ်းသႃႇသွင်း ၽြႃးၸဝ်ႈသင်ႇလွင်း ၽြႃးၶုၼ် မီးၵၢမ်ႇမီးမုၼ် ၽြႃးမီးၵႃႈၵူႈၸိူဝ်ႉၸိူဝ်ႉၼႃႇ ၼၼ်ႉၸိူင်ႉၼၼ်ၼႃႇ။ ႁဝ်းလူဝ်ႇႁူႉတီႈပွင်ႇမၼ်းႁႂ်ႈလႆႈဝႃႈ ၸဝ်ႈလႂ်လႄႈၸွႆႈလိူဝ် မိူဝ်ႈႁဝ်းမီးတၢင်းလူဝ်ႇၸိူင်ႉႁိုဝ်ၼႃႇ။ မိူၼ်ၼင်ႇ ပေႃးပိူၼ်ႈၼပ်ႉထိုဝ်ၶုၼ်ၽီၶုၼ်သၢင်ၼႃႇ ၶုၼ်သိၵျႃး မီးၵူႈတီႈ ၶုၼ်သိၵျႃးၼႆႉ တၢင်ႇၼမ်ၼႃႇ မီးၵူႈတီႈၵူႈတၢင်း ပေႃးလၢတ်ႈၵေႃႈယိၼ်းၼႃႇ ပေႃးႁွင်ႉႁႃၵေႃႈမႃးၼႃႇ ၶုၼ်သိၵျႃး။ ၶုၼ်သၢင် ၸဝ်ႈၶုၼ်သၢင် ၶုၼ်သၢင် ၸဝ်ႈၸီႇဝၼႆႉ ၸွႆႈလႆႈၵူႈမဵဝ်း ႁွင်ႉမိူဝ်ႈလႂ်ၵေႃႈမႃး လူဝ်ႇသင်ၵေႃႈၸွႆႈလႆႈ။ ၶုၼ်သၢင်သီႇၼႃႈ မဵတ်ႉတႃႇလီၼႃႇ ယွၼ်းသင်ၵေႃႈၸဝ်ႈပၼ်ၼႃႇ။ ၶုၼ်သၢင်ၸဝ်ႈဝိသၼုၼႃႇ ပေႃးႁဝ်းၺႃးလွင်ႈဢၼ်ဝူၼ်ႉဢမ်ႇပွင်ႇ ႁဵတ်းဢမ်ႇပေႉလႆႈၼႃႇ ႁဝ်းၵေႃႈႁွင်ႉႁႃၸဝ်ႈ ႁဝ်းၵေႃႈဝူၼ်ႉပွင်ႇမႃးၵမ်းလဵဝ် ႁဝ်းၵေႃႈႁဵတ်းသင်ပေႃးပေႉပိူၼ်ႈၵမ်းလဵဝ် ၸိူင်ႉၼႆ။ ပေႃးႁဝ်းၶႂ်ႈလူဝ်ႇမၢၵ်ႈမီးငိုၼ်းၶမ်း လႆႈမႃးပဵၼ်ၵေႃပဵၼ်ၵွင်ၼႃႇ ၵေႃႈႁွင်ႉႁႃၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ၸိူင်ႉၼႆၼေႃႈ။ ဢၼ်ၼႆႉပဵၼ် မီးၼႂ်းႁူဝ်ၸႂ်ႁဝ်းၼႃႇ ႁဝ်းတေလူဝ်ႇၸိူင်ႉႁိုဝ် ႁဝ်းၵေႃႈႁႂ်ႈႁူႉတီႈပွင်ႇမၼ်းႁေ ဝႆႈၸွမ်းဢၼ်ၼၼ်ႉ။ မိူၼ်ၼင်ႇတီႈမိူင်းထႆးၼႆႉ ပေႃးပဵၼ်ၵူၼ်းၵႃႉ ပိူၼ်ႈၵေႃႈၵူဝ်းၵႂၢႆႇၼၢင်းၵွၵ်း ပေႃးပဵၼ်ၵူၼ်းၵႃႉၼႆႉၼႃႇ ႁဵတ်းႁၢင်ႈၼၢင်းယိင်းၵွၵ်းဝႆႉၼႃႇ။ ၼၢင်းၵွၵ်းၼႆႉ မၼ်းၼႂ်းပႃႇလိၼႆႉ ၸိုဝ်ႈဝႃႈ ၼၢင်းပပဝတီႇ မီးထႅင်ႈလၢႆၸိုဝ်ႈၼႃႇ သုၶဝတီႇ ပရဝတီႇ ၽြႃးမႄႈ ဝႃႈၸိူင်ႉၼၼ်။ မႂ်ႇသုင်ၶႃႈ။ ပေႃးမႃးလႆႈၵေႃႈ မႃးၵေႃႈလႆႈလူး။ ဢေႃႈ မိူဝ်ႈၽုၵ်ႈပႆႇဝၼ်းၶႅမ်ႉ ပေႃးမႃးဝၼ်းၶႅမ်ႉၶႅမ်ႉ မႃးဝၼ်းမိူဝ်ႈၼႆႉ မိူဝ်ႈၼႆႉသွၵ်ႈယႃႈ ပေႃးဢမ်ႇမႃးမိူဝ်ႈၼႆႉၵေႃႈ ပေႃးဝၼ်းၵႅတ်ႇတေသွၵ်ႈယႃႈၼင်ႇၵႂႃႇမႃး မိူဝ်ႈၽုၵ်ႈ မိူဝ်ႈၼႆႉဝၼ်းထုၼ်းၼိုင်ႈ မိူဝ်ႈၼႆႉသွၵ်ႈယႃႈထုၼ်းၼိုင်ႈၼေႃႈ ဝၼ်းထုၼ်း ဝၼ်းသွၵ်ႈယႃႈၼႆႉ ဝၼ်းထုၼ်း မိူဝ်ႈၼႆႉဝၼ်းသွၵ်ႈယႃႈၵႅတ်ႇတေ ဢေႃႈ မိူဝ်ႈၽုၵ်ႈဝၼ်းသွၵ်ႈယႃႈ ပေႃးသွၵ်ႈယႃႈဝၼ်းထုၼ်းၼေႃႈ။ ၵမ်းၼႆႉ တမ်းပႆႇလႆႈတူၺ်းပႅတ်ႈၶႃႈတိင်ႇၵူၺ်း တိုၵ်ႉထၢႆႇထွတ်ႈသူတ်းယူႇ ၵမ်းၵွၼ်ႇၼႃႈ တူၺ်းပႅတ်ႈၶႃႈတိင်ႇၵွၼ်ႇၼႃႈ။ မိူဝ်ႈၼႆႉဝၼ်းႁင်ၼႆႉ မိူဝ်ႈၼႆႉဝၼ်းထီႉ 6 မိူဝ်ႈၼႆႉဝၼ်းၽတ်း မိူဝ်ႈၽုၵ်ႈဝၼ်းသုၵ်း မိူဝ်ႈၽုၵ်ႈဝၼ်းထုၼ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၵီႈမီးၵူၼ်းထၢမ်မႃးယဝ်ႉဢႃႈ တေတူၺ်းပႆတၢင်ႇၵွၼ်ႇ။ တိုၵ်ႉထၢႆႇထွတ်ႈသူတ်းယူႇ ၵမ်းၵွၼ်ႇၼႃႈ တူၺ်းပႅတ်ႈၶႃႈတိင်ႇၵွၼ်ႇၼႃႈ။ မိူဝ်ႈၼႆႉဝၼ်းႁင် မိူဝ်ႈၼႆႉဝၼ်းထီႉ 6 မိူဝ်ႈၼႆႉဝၼ်းၽတ်း မိူဝ်ႈၽုၵ်ႈဝၼ်းသုၵ်း မိူဝ်ႈၽုၵ်ႈဝၼ်းထုၼ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ မိူဝ်ႈၼႆႉဝၼ်းၽတ်း ၵိူတ်ႇဝၼ်းသဝ် ပေႃးပတ်ႉထၢမ်ဝႃႈ ၵိူတ်ႇဝၼ်းသဝ် တေတၢင်ႇၸိုဝ်ႈဝႃႈႁိုဝ်ၼႆ လူဝ်ႇလႆႈတႅမ်ႈမႃး ပီၵိူတ်ႇၸွမ်း။ ၼႂ်းပီၵိူတ်ႇၼၼ်ႉ ဢဝ်ၸဵတ်းၵိၼ် တင်ႈပဵၼ်မႁႃႇပုတ်ႈတႅင်ႇ ဢွင်ႇလၢၼ်ႇထူႇၸိတ်ႉတူႇၵီႇပွႆးၼႆႉ တၢင်ႇၸိုဝ်ႈၼႆႉ ဢဝ်တၢင်ႇတီႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ တၢင်ႇၵၼ်ၼၼ်ႉ။ ၵိူတ်ႇဝၼ်းသုၵ်း ဢသၢၵ်ႈ 38 ၵိူတ်ႇဝၼ်းသုၵ်း ဢသၢၵ်ႈ 38 ၼိုင်ႈ သွင် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 38 ပီၼႆႉ ၵျူဝ်ႇဢမ်ႇလီ လႄႈ သတိ ၶူဝ်းလဵင်းႁၢႆ လႄႈ သတိ လွင်ႈ မီးၶေႃႉမီးၽေး တၢင်းမႆႈၼမ် ၽေးၵေႃႈၼမ် တၢင်းပဵၼ်ၵေႃႈၸၢင်ႈမီး လွင်ႈလူႉသုမ်းၵေႃႈၸၢင်ႈမီး လွင်ႈၽိတ်းၵၼ်မေႃးၵၼ် လွင်ႈပၼ်ႁႃၵူႈလွင်ႈလွင်ႈ လႆႈသတိၵူႈမဵဝ်း။ ၼင်ႇႁိုဝ်တေလွတ်ႈၽေးၼၼ်ႉ ၵၢင်ၶိုၼ်း 10 မူင်း ႁႂ်ႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၸွင်ႈၼိုင်ႈလူင် ၼႃႇလီႇၼိုင်ႈလုၵ်ႈ ဢၼ်ၶွင်ၸဝ်ႈၵဝ်ႇမီးဝႆႉယူႇၼၼ်ႉ ဢဝ်ၵႂႃႇပႅတ်ႈလွင်ႈၼမ်ႉႁေ ပေႃးၵႂႃႇႁွတ်ႈတီႈၽင်ႇၼမ်ႉ မၼ်းၵေႃႈဢဝ်တူႉလုင်းတူႉလုင်း လေႃးၵၼ် ယႃႇပေသႂ်ႇထူင်ၼႃႇ။ ဢဝ်ၸုၸုၵၼ်ၼေႃႈ ၵေႃႈလၢတ်ႈဝႃႈ ၵေႃႈပဵၼ်ပၼ်ႁႃၵူႈမဵဝ်း ၵေႃႈပဵၼ်လွင်ႈလူႉလွင်ႈသုမ်း လွင်ႈလိူတ်ႇလွင်ႈမႆႈ လွင်ႈသုၵ်ႉသၵ်ႉၵူႈမဵဝ်းမဵဝ်းၼၼ်ႉ ၽိုင်ႈၽိုင်ႈ တူၵ်းၵႂႃႇၸွမ်းၶူဝ်းယွၵ်းသဵင်ႈသဵင်ႈၼႆ။ ဢဝ်တူႉလုင်းတူႉလုင်းၵေႃႈ ထိုမ်ႈလူင်းၼမ်ႉၵႂႃႇ။ ပေႃးထိုမ်ႈၵႂႃႇၼႂ်းၵၢင်ၼမ်ႉမႃးၵေႃႈ ယႃႇပေတူၺ်း ၶႂ်ႈၸူမ်ၵေႃႈယဝ်ႉ ၶႂ်ႈၽူးၵေႃႈယဝ်ႉ ႁႂ်ႈပွၵ်ႈမႃးႁိူၼ်းၵမ်းလဵဝ်။ ပႅတ်ႈၸိူင်ႉၼႆ သၢမ်ပွၵ်ႈၼႂ်းၶၢဝ်းတၢင်းပီၼႆႉ။ ပေႃးဢမ်ႇႁဵတ်းၼႆၼႆ တေမီးတၢင်းမႆႈၼမ် သုၵ်ႉသၵ်ႉၼမ် ပၼ်ႁႃၼမ် မီးၶေႃႉတင်းပီ ၸၢင်ႈမီးလွင်ႈလိူတ်ႈဢွၵ်ႇ လူတ်ႉၽႃႇ ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼႃႇ။ ပေႃးဝႃႈတူၵ်းတီႈဢၼ်တရၢႆးတႄႉတႄႉၼႃႇ ႁႂ်ႈၵႄႈႁႄၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 33 ၵူၼ်းဝၼ်းတိတ်ႉ ဢသၢၵ်ႈ 33 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ၸႂ်သုၵ်ႉသၵ်ႉ ၵေႃႈႁူဝ်တေၸဵပ်း ယေႃးၵႃႇတေမီးတီႈႁူဝ် ၸၢင်ႈလႆႈၶၢႆႉတီႈယူႇ ၾႆးၸၢင်ႈမႆႈႁိူၼ်း ၵူၼ်းလူင်ၸၢင်ႈၼႄး ၽူဝ်မေးၸၢင်ႈဢမ်ႇမႅၼ်ႈၵၼ် ၽိတ်းၵၼ် ၽၢတ်ႇၵၼ် ပႅတ်ႈၵၼ်။ ပီၼႆႉ ၸႂ်သုၵ်ႉသၵ်ႉတင်းပီ ၵျူဝ်ႇႁၢႆႉတင်းပီ ၼင်ႇႁိုဝ်တေပူၼ်ႉၽေးၵူႈမဵဝ်းမဵဝ်း ၼႂ်းပီၼႆႉၼႃႇ။ ပေႃးဝၼ်းဢႃးတိတ်ႉ ၼိုင်ႈဝူင်ႈၼိုင်ႈပွၵ်ႈ တႆႈတဵၼ်းႁွမ် 36 တူၼ်ႈ တႆႈတဵၼ်းၽႅင်းတႅင်ႇ 36 တူၼ်ႈ ၵႂႃႇတႆႈတီႈၽြႃးပဵၼ်ၸဝ်ႈမျၢတ်ႈ ဢမ်ႇၼၼ်ၵေႃႈ ၵွင်းမူး တီႈထွတ်ႈတီႈမျၢတ်ႈ။ ပေႃးတႆႈယဝ်ႉၼင်ႇပႂ်ႉ ပေႃးတဵၼ်းၽႅင်းတႅင်ႇမူတ်း ပေႃးၾႆးတဵၼ်းႁွမ်မူတ်း ႁႂ်ႈလၢတ်ႈဝႃႈ တၢင်းမႆႈၵူႈမဵဝ်း လွင်ႈသုၵ်ႉၸႂ်ၵူႈမဵဝ်း လွင်ႈလိူတ်ႇမႆႈတင်းသဵင်ႈ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ။ ၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈ ႁႂ်ႈၵႂႃႇဝႆႈၽြႃး တဵၼ်းႁွမ် 36 တူၼ်ႈ တဵၼ်းၽႅင်းတႅင် 36 တူၼ်ႈ ႁဵတ်းၸိူင်ႉၼႆၵေႃႈ တေပူၼ်ႉၵႂႃႇ လွင်ႈဝႃႈမဵဝ်းဢမ်ႇလီတင်းသဵင်ႈ ၵျူဝ်ႇဢမ်ႇလီ လွင်ႈသုၵ်ႉၸႂ် လွင်ႈလူႉသုမ်း လွင်ႈလိူတ်ႇမႆႈ လွင်ႈပိူၼ်ႈၸင်း လွင်ႈဢမုၶလီၵႂၢမ်း လွင်ႈပၼ်ႁႃၵူႈမဵဝ်းမဵဝ်း ၵေႃႈတေၸၢၵ်ႇၼၵ်းပဵၼ်ဝဝ် လုၵ်ႉတီႈၼၵ်းၼၵ်း ၵေႃႈတေဝဝ် လုၵ်ႉတီႈဢၼ်ႁႅင်းႁႅင်း ၵေႃႈတေဝဝ် ၼႃႇ။ ၵေႃႈ ပေႃးႁဵတ်း မၼ်းၵေႃႈတေ ၽေးမၼ်းတေယုပ်ႈယွမ်းလူင်း။ မၼ်းမိူၼ်ၼင်ႇ လုင်းသြႃႇၵႆႉလၢတ်ႈၼႆ မိူဝ်ႈဝႃးမိူဝ်ႈသိုၼ်းၵေႃႈလၢတ်ႈဝႃႈ တေႃဢၼ်မီးၼႂ်းၼွင်ၼၼ်ႉၼႃႇ တေႃၼၼ်ႉ ပေႃးသႅမ်ႈမႃးသဵင်ႈၼႃႇ တေႃၼႆႉၼမ်ၼႃႇ ၼႂ်းၼွင်ၼႆႉ ပဵၼ်ၵႃႈတေႃလၢႆလၢႆ ပိူၼ်ႈႁေႃႈႁိူဝ်းၵႂႃႇ မၼ်းလႆႈဢႃႈ တေႃၼမ်ၼႃႇ တေႃပေႃးသႅမ်ႈမႃးသဵင်ႈ ၵူၺ်းၵႃႈ ပေႃးၼမ်ႉၼမ်ၼႃႇ ပေႃးၼမ်ႉၼမ် ၼမ်ႉတေထူမ်ႈပႅတ်ႈတေႃ ဢမ်ႇႁၼ်တေႃ။ ပေႃးၼမ်ႉထူမ်ႈဢဝ်ၼႆ ႁေႃႈႁိူဝ်းၵႂႃႇတၢင်းလႂ်ၵေႃႈလႆႈယူႇ။ ၵူၼ်းႁဵတ်းတၢင်းလီၵေႃႈမိူၼ်ၵၼ် ပေႃးဝူတ်ႈၼမ် ႁဵတ်းတၢင်းလီၼမ်ၼမ် တၢင်းလီၵေႃႈထူမ်ႈပႅတ်ႈဝူတ်ႈမၼ်းလႆႈ။ ပေႃးႁဵတ်းၽိတ်း ႁႂ်ႈၵိုတ်းႁေၵေႃႈ ႁဵတ်းတၢင်းလီတိၵ်းတိၵ်း ဝူတ်ႈမၼ်းၵေႃႈတေဢမ်ႇႁၼ်လႆႈ။ ၵူၼ်းၵျူဝ်ႇဢမ်ႇလီၵေႃႈမိူၼ်ၵၼ် ပေႃးၵျူဝ်ႇတူၵ်း ၵေႃႈႁဵတ်းတၢင်းလီၼမ်ၼမ်။ ၽေးႁၢႆႉ ဢၼ်လုင်းသြႃႇဝႃႈ တေမီးၽေးႁၢႆႉဢိူဝ်ႈ ပီၼႆႉ တေမီးပၼ်ႁႃႁၢႆႉဢိူဝ်ႈ ဢၼ်ၼႆႉ မၼ်းၵေႃႈတေဢမ်ႇပဵၼ်။ လၢႆးၵႄႈမၼ်းၵေႃႈမီးယူႇဝႃႈ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈႁဵတ်းဢဝ်ႁင်းၵူၺ်းၼႃႇ။ တူဝ်ၸဝ်ႈၵဝ်ႇ လူဝ်ႇႁဵတ်းဢဝ်ႁင်းၵူၺ်း။ လီလိူဝ်ပိူၼ်ႈ တူဝ်ၸဝ်ႈၵဝ်ႇႁဵတ်း။ ပေႃးႁဝ်းပဵၼ်တႆးၼႆႉ တႆးၼႆႉ ပေႃးဝႆႈၽြႃးၼႆႉဝႃႈ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဝႃႈသၢမ်မဵဝ်းၼႃႇ။ ၵႃႇယၵၢမ်ႇၼႆႉ တူဝ်ႁဵတ်းဢႃႈ၊ ဝၸီႇၵၢမ်ႇၼႆႉ သူပ်းလၢတ်ႈဢႃႈ၊ မၼေႃးၵၢမ်ႇၼႆႉ ၸႂ်ဝူၼ်ႉဢႃႈ ၸႂ်ႁဵတ်းဢႃႈ။ ၼႂ်းၵႃႈတၢင်းႁဵတ်းလူင်သၢမ်ဢၼ်ၼႆႉ တူဝ်လႆႈႁဵတ်းၽိတ်းလႄႈသင်၊ သူပ်းလႆႈလၢတ်ႈၽိတ်းလႄႈသင်၊ ၸႂ်လႆႈဝူၼ်ႉၽိတ်းလႄႈသင်၊ ပေႃးဝႃႈၶႃႈလႆႈႁဵတ်းၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း ပေႃးၼႆၸိုင် ပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈ ၼႆၼႃႇ။ ၵႂၢမ်းၵၼ်ႇတေႃးၽြႃးပဵၼ်ၸဝ်ႈ ပေႃးပဵၼ်ၵူၼ်းတႆးၼႆႉ ဝႃႈၵူႈၵေႃႉၼႃႇ။ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ။ ၵၢမ်ႇၼႆႉပဵၼ်ၵၢၼ်တၢင်းႁဵတ်းၼႃႇ။ ၵၢမ်ႇၼႆႉပဵၼ်ၵၢၼ်ၵထမ်း။ ၵူၼ်းတႆးၵႆႉဝႃႈ ၵၢမ်ႇလီႁႃႉ ၵၢမ်ႇႁၢႆႉႁႃႉ၊ မၼ်းဝႃႈ ႁဵတ်းလီႁႃႉ ႁဵတ်းႁၢႆႉႁႃႉ ၼႆဝႃႈၼၼ်။ မၼ်းထၢမ်ၼၼ်ႉ မၼ်းႁူႉတီႈပွင်ႇဝႃႈ ၶႃႈၼႆႉပဵၼ်ၵူၼ်းၵၢမ်ႇလီႁႃႉ ၵၢမ်ႇႁၢႆႉ။ မၼ်းပွင်ႇဝႃႈ တၢင်းႁဵတ်းၶႃႈၼႆႉႁၢႆႉႁႃႉ တၢင်းႁဵတ်းၶႃႈၼႆႉလီၵူၺ်း။ ၵၢမ်ႇၼႆႉပွင်ႇဝႃႈ ၵၢၼ်ႁဵတ်းႁၢႆႉႁႃႉ ၵၢၼ်ႁဵတ်းလီ။ ပေႃးႁဵတ်းလီၵေႃႈ ၵၢမ်ႇၵေႃႈလီ၊ ပေႃးႁဵတ်းႁၢႆႉၵေႃႈ ၵၢမ်ႇၵေႃႈႁၢႆႉ။ မၼ်းယူႇတီႈတူဝ်ႁဝ်းႁဵတ်းဢဝ် တူဝ်ၸဝ်ႈၵဝ်ႇႁဵတ်းဢဝ်ႁင်းၵူၺ်း။ ဢၼ်ၸွႆႈၸဝ်ႈၵဝ်ႇလႆႈၵေႃႈ ပဵၼ်တူဝ်ၸဝ်ႈၵဝ်ႇၼႆႉလႄႈ လီလိူဝ်ပိူၼ်ႈၼႃႇ။ ပေႃးၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 33 ၵေႃႈႁႂ်ႈတႆႈတဵၼ်းႁွမ် 36 တူၼ်ႈ၊ တႆႈတဵၼ်းလႅင်း 36 တူၼ်ႈ ၼႂ်းဝၼ်းဢႃးတိတ်ႉ ၼိုင်ႈဝူင်ႈၼိုင်ႈပွၵ်ႈဢႃႈ။ ၵေႃႈဝႆႈၽြႃးပဵၼ်ၸဝ်ႈႁေ ပေႃးတဵၼ်းလပ်းၵေႃႈလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း၊ ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း၊ ၵႃႈပဵၼ်လွင်ႈဢမ်ႇလီတင်းသဵင်ႈ ႁႂ်ႈမၼ်းလပ်း ႁႂ်ႈမၼ်းယဵၼ်ၵႂႃႇ မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ ႁေၵေႃႈ သႃႇထု သႃႇထု ႁေၵေႃႈ မိူဝ်းႁိူၼ်းလႆႈဢႃႈ။ ပေႃးတီႈႁိူၼ်းမီးၽြႃးၵေႃႈ ႁဵတ်းတီႈႁိူၼ်းၵေႃႈလႆႈ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 43 ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 43 ၼိုင်ႈ သွင် သၢမ် ပီၼႆႉ တေလႆႈၶမ်းၼမ်ၵႄႈ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 43 ၼႆႉ ပီၼႆႉ တေလႆႈသိုဝ်ႉၶမ်းတေၼမ်ၼႃႇ။ ၶမ်းဢၼ်ပိူၼ်ႈမႃးၸမ်ၼမ်ၵေႃႈတေမီး၊ ၶမ်းဢၼ်ပိူၼ်ႈမႃးပွင်ႇၵေႃႈတေမီး၊ ၶမ်းဢၼ်ပိူၼ်ႈမႃးၵမ်ႉၵေႃႈတေမီး၊ ၶမ်းဢၼ်ပိူၼ်ႈမႃးၶၢႆပၼ်ပေႃးပေႃးၵေႃႈတေလႆႈ။ မၢင်ၵေႃႉလူဝ်ႇငိုၼ်းၼႃႇ ၵႃႈၶၼ်တၢၼ်ႇ 25,000 မၼ်းၵေႃႈပၼ်ႁႂ်ႈ 20,000 ၼၼ်ႉၵေႃႈလႆႈ ၶႃႈလူဝ်ႇငိုၼ်းၼႃႇ။ တေလႆႈၶမ်းၼမ်ၵႄႈပီၼႆႉ၊ တေလႆႈသိုဝ်ႉဢၼ်ပေႃးမၼ်း၊ တေလႆႈသိုဝ်ႉဢၼ်ၵႃႈၶၼ်ထုၵ်ႇမၼ်းၼႃႇ။ ပီၼႆႉ ၶမ်းတေလႆႈၼမ်ဢႃႈ။ ၵူၼ်းဝၼ်းသဝ် ဢသၢၵ်ႈ 43 ပီ ပီၼႆႉပဵၼ်ပီဢၼ်လႆႈၶမ်းၼမ်ၼႃႇ ၶမ်းတေလႆႈၼမ်။ ႁဵတ်းၶဝ်ႈယႃႇၵူႈႁႂ်ႈလူႇ တၢင်းၵႃႉတၢင်းၶၢႆၵေႃႈလီ ႁႃငိုၼ်းၵေႃႈလႆႈလီ လၢပ်ႈၵေႃႈလီ ငိုၼ်းၶမ်းၵေႃႈလႆႈလီၼႃႇ။ ပေႃးႁဵတ်းၶဝ်ႈယႃႇၵူႈႁႂ်ႈလူႇၼႆ ၶႅၼ်းၵႄႈၼႃႇ ႁဵတ်းလူႇတိၵ်းတိၵ်း ႁဵတ်းၶဝ်ႈယႃႇၵူႈလူႇၵူႈလိူၼ်ၵူႈလိူၼ်ၼႃႇ။ ပိုင်ႈပေႃႈသြႃႇႁဝ်း သွၼ်ပၼ်ၵႂၢမ်းဝႆႈ ၸဝ်ႈသီႇဝလီႇ ၸဝ်ႈသီႇဝလီႇ ၸဝ်ႈသီႇဝလီႇၼႆႉ ပေႃးၵႂၢမ်းပႃႇလိတႄႉ ဢုင်ႇ သီႇဝလီႇၸ မႁႃႇလႃႇၽမ်ႇ သပ်ႉပလႃႇၽမ်ႇ ၽဝိတ်ႉသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁုၼ်ႇတု ပိယမမ ဝႃႈၼႆၶႃႈ ဝႃႈၸဵတ်းၵမ်း။ ပေႃးပဵၼ်ၵႂၢမ်းတႆးၼႆႉ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၼႃႇ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူႈမိူဝ်ႈယိပ်းဝီႇတႃႇဝႃႇ ၵူႈၵႂႃႇပႃးတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႄႈၽႃလိူင်သွင်ႇ၊ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထပ်ႈ မူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ၊ ပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ပိူၼ်ႈပႅင်းၼင်ႇသႅင်ၼီႇလႃႇ၊ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတင်းလၢႆ သၢႆၵႂၢမ်းႁွင်ႈတူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေႇႁိ ဢေႇႁိ သိၼႅမ်ႇ ပိယမမ ဢွင်ႇသေဢွင်ႇ ဝႃႈၸဵတ်းၵမ်း။ ပေႃးပဵၼ်ၵႂၢမ်းတႆးၵေႃႈ မီးပပ်ႉမၼ်းၵေႃႈမီးၶၢႆၶႃႈၼႃႇ တီႈလုင်းၸၢတ်ႈၼႆႉမီးၶၢႆ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၵေႃႈလႆႈ။ ၵူၼ်းၵိူတ်ႇဝၼ်းၸၼ် 37 ၼေႃႈ၊ ၵူၼ်းၵိူတ်ႇဝၼ်းၸၼ် 37 ၼိုင်ႈ သွင် သၢမ် သီႇ ႁႃႈ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵူၼ်းႁၵ်ႉၵေႃႈၼမ် တႆးၵေႃႉၵေႃႈၼမ် ၼႃႇ ၵူၼ်းၸွႆႈၵေႃႈၼမ်ၶႃႈ။ လီဢႃႈ ပီၼႆႉလီၶႃႈ။ ၵိူတ်ႇဝၼ်းၵျႃႇတေး ဢသၢၵ်ႈ 40 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵူၼ်းလူႇဝၼ်းၵျႃႇတေး ဢသၢၵ်ႈ 40 ပီၼႆႉၼႆႉ ၸူမ်လီ လူဝ်ႇလႆႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢင်ၶိုၼ်း 10 မူင်း ဢဝ်ၵႂႃႇပႅတ်ႈလွင်ႈၼမ်ႉ ၸိူင်ႉၼႆ ပႅတ်ႈ ၵႆႉၵႆႉပႅတ်ႈ ၼႂ်းပီၼႆႉ ပႅတ်ႈသၢမ်ပွၵ်ႈသီႇပွၵ်ႈ မၼ်းတေလႆႈပူၼ်ႉတၢင်းမႆႈ ၸူမ်လီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 48 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵူၼ်းဝၼ်းသုၵ်း ဢသၢၵ်ႈ 48 ႁႂ်ႈႁဵတ်းၶဝ်ႈယႃႇၵူႉလူႇၼမ်ၼမ် ၼႂ်းပီၼႆႉ ႁဵတ်းၶဝ်ႈယႃႇၵူႉလူႇ ၵူႈလိူၼ်ၵူႈလိူၼ်ၼႃႇ။ ယဝ်ႉၵေႃႈ ပွႆႇပႃ 108 တူဝ်။ ၵူၼ်းဝၼ်းသဝ် ဢသၢၵ်ႈ 38 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၵူၼ်းဝၼ်းသဝ် ဢသၢၵ်ႈ 38 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တူဝ်ၵျေႃႇ ၸႂ်ၵျေႃႇ တူဝ်ၶျမ်းသႃႇ ၸႂ်ၶျမ်းသႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ ယူႇတီႈလႂ်ၵေႃႈ မီးၵူၼ်းၸွႆႈ ၸူဝ်ႈၸတႃႇလီ ၵုသူဝ်ႇၵၢမ်ႇလီတႄႉတႄႉၶႃႈ။ ၵိူတ်ႇဝၼ်းပုတ်ႉ ဢသၢၵ်ႈ 34 ၵိူတ်ႇဝၼ်းပုတ်ႉ ဢသၢၵ်ႈ 34 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢင်ၶိုၼ်း 10 မူင်း ၵႂႃႇပႅတ်ႈလွင်ႈၼမ်ႉ ႁဵတ်းၸိူင်ႉၼႆ ႁဵတ်းသီႇပွၵ်ႈၼႃႇ ၼႂ်းပီၼႆႉ ႁဵတ်းသၢမ်ပွၵ်ႈသီႇပွၵ်ႈ ၸင်ႇၵွႆႈပူၼ်ႉ။ ပေႃးဢမ်ႇၼၼ်ၵေႃႈ တေမီးၽေးၼမ်ၼႃႇ ပီၼႆႉၼႃႇ ၸူမ်လီ။ ၵူၼ်းဝၼ်းၵျႃႇသပတေး ဢသၢၵ်ႈ 24 ၵျႃႇသပတေး ဢသၢၵ်ႈ 24 8 3 24 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၵူၼ်းဝၼ်းၵျႃႇတေး ဢသၢၵ်ႈ 24 ပီၼႆႉ ၸူမ်လီ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼိုင်ႈလိူၼ်ၼိုင်ႈပွၵ်ႈ။ ပေႃးႁဵတ်းၸိူင်ႉၼႆၵေႃႈ တေပူၼ်ႉၽေး ပီၼႆႉ တေမီးၽေးၼမ်ၸႃႉၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 33၊ ၵူၼ်းဝၼ်းၽတ်း ဢသၢၵ်ႈ 33 ပီၼႆႉ ပီၼႆႉ ၸူဝ်ႈၸႃႇတႃႇလီတႄႉတႄႉ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈၵေႃႈၼမ် ၼႃႈၵၢၼ်ၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 33 ၸူဝ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ၵူၼ်းၸွႆႈၵေႃႈၼမ်ၶႃႈ။ လီဢေႃႈၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 33 လီၶႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 45၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 45 ပီၼႆႉ ၸူဝ်ႈလီ လၢပ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီ ၵူၼ်းႁၵ်ႉၵေႃႈၼမ်ၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 31၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်း ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 44၊ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 44၊ ၼိုင်ႈ သွင် သၢမ် သီႇ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ဢသၢၵ်ႈ 44 ပီၼႆႉၼႆႉ တၢင်းမႆႈ တၢင်းမႆႈ တၢင်းႁၢႆႉတၢင်းလီ ၶဝ်ႈၶိုင်ႈၵၼ်ၼႃႇ၊ တၢင်းႁၢႆႉတၢင်းလီ ၶဝ်ႈၶိုင်ႈၵၼ်၊ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ၊ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 25၊ ၵူၼ်းဝၼ်းပုတ်ႉ ဢသၢၵ်ႈ 25 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ပီၼႆႉ တေလႆႈသိုဝ်ႉၶမ်းၼမ် ၶမ်းတေလႆႈသိုဝ်ႉၼမ် ငိုၼ်းၵေႃႈတေလႆႈယိပ်းၼမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 25 ပီၼႆႉ လီၵူႈမဵဝ်းၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းသဝ် ဢသၢၵ်ႈ 40 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ၊ တၢင်ႇသွမ်းတေႃႇသၢၵ်ႈၸေႈ ဢဝ်ၶဝ်ႈၼဵဝ်ၼႆႉ 42 ၵမ်း၊ ဢဝ်ၵူၺ်ႈၼႆႉ ႁဵတ်းပွတ်း ႁဵတ်းပွတ်း 42 ပွတ်း ၼမ်ႉႁႂ်ႈၵွၵ်း တၢင်ႇသွမ်းတေႃႇသၢၵ်ႈၸေႈ ပေႃးဝၼ်းသဝ် လီဢေႃႈၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 31။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 31 ပီၼႆႉ ၸူဝ်ႈလီၶႃႈ။ ၸူဝ်ႈၵေႃႈလီယူႇ လၢပ်ႈၵေႃႈလီယူႇ ၵၢၼ်ငိုၼ်းၵေႃႈလီယူႇ ၵၢၼ်ငၢၼ်းၵေႃႈလီယူႇ။ ၵူၼ်းလုၵ်ႈဝၼ်းၵႅတ်ႇတီႈ 23၊ 8 2 16 မီး 4၊ 4 တင်း 3 မီး 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၵႅတ်ႇတီႈ ဢသၢၵ်ႈ 23 ပီၼႆႉၼႆႉ ၸူဝ်ႈၵေႃႈလီယူႇ ၸူဝ်ႈၵေႃႈလီယူႇ လၢပ်ႈၵေႃႈလီယူႇ ၵႂႃႇတၢင်းလႂ်ၵေႃႈ လွတ်ႈၽေးယူႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 51။ 15 40 19 48 49 50 51 13 13 ၵေႃႈ ၼိုင်ႈ သွင် သၢမ်။ ၵူၼ်းလုၵ်ႈဝၼ်း ပုတ်ႉတႁူး ဢသၢၵ်ႈ 51 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တႆးၵေႃႉၵေႃႈၼမ် ၵူၼ်းႁၵ်ႉၵေႃႈၼမ် တႆးၵေႃႉၵၼ် ၽၢတ်ႇၵၼ်ႁိုင်ၼႃႇယဝ်ႉ လႆႈၶိုၼ်းႁူပ်ႉၵၼ်ၶိုၼ်းပီၼႆႉ။ ၵေႃႉႁၵ်ႉၵၼ် လႆႈၽၢတ်ႇၵၼ်ၵေႃႈ ပီၼႆႉတေလႆႈၶိုၼ်းႁူပ်ႉၵၼ်။ ငိုၼ်းဢၼ်ပိူၼ်ႈယိမ် ပီၵၢႆပီဢွၼ်ၼႃႇ ငိုၼ်းၶမ်းပိူၼ်ႈယိမ်ၵေႃႈ ပိူၼ်ႈတေမႃးတႅၼ်းၶိုၼ်းပီၼႆႉ။ ပီၼႆႉၼႆႉ ပေႃးပိူၼ်ႈဢဝ်ၶူဝ်းႁဝ်းၵႂႃႇ ႁဝ်းၵေႃႈတေလႆႈၶိုၼ်း၊ ပေႃးပိူၼ်ႈဢဝ်ငိုၼ်းဢဝ်ၶမ်းႁဝ်းၵႂႃႇ ႁဝ်းၵေႃႈတေလႆႈၶိုၼ်း၊ ပေႃးပိူၼ်ႈၵူႈႁဝ်းၵေႃႈ ပိူၼ်ႈတေတႅၼ်းပီၼႆႉ။ ၵေႃႉႁၵ်ႉၵၼ် ၽၢတ်ႇၵၼ်ႁိုင်ၵေႃႈ လႆႈၶိုၼ်းႁၼ်ၵၼ်ပီၼႆႉ။ ၵေႃႈ ၵူၼ်းဝၼ်းပုတ်ႉတႁူး ဢသၢၵ်ႈ 51 ပီ ပီၼႆႉလီတႄႉတႄႉၶႃႈ။ ၸူမ်းယဝ်ႉၶႃႈ ပေႃႈသြႃႇ တီႈတူၺ်းပၼ် ႁႂ်ႈပေႃႈသြႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထု သႃႇထု သႃႇထု။ မိူၼ်ၵၼ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း မိူၼ်ၵၼ်ၶႃႈ။ သႃႇထုၶႃႈ သႃႇထုၶႃႈ သႃႇထု။ ၶွပ်ႈၸႂ်ၶႃႈ။ ၸူမ်းၼႃႇၶႃႈ သူးတွင်းပၼ်ၸိူင်ႉၼႆၼႃႇ။ ၸူမ်းၼႃႇၶႃႈ။ ၸူမ်းလိူဝ်ပၼ်ငိုၼ်း 100 ၵွၼ်ႇ။ ပေႃးငိုၼ်း 100 ၼႆႉ ၸၢႆႇဝၼ်းၵေႃႈသဵင်ႈဢဝ်ၶႃႈ။ ပေႃးသူးတွင်းပၼ်ၸိူင်ႉၼႆတႄႉ ၵုသူဝ်ႇလႆႈတေႃႇၸူဝ်ႈသၢၵ်ႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။ ၶွပ်ႈၸႂ်တႄႉတႄႉၶႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်း ဢႃႇယု 35။ 14 3 ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တေလႆႈၵႂႃႇၵႆပႆယၢဝ်း တေလႆႈဢွၵ်ႇၶၢဝ်းတၢင်း တီႈႁဝ်းပႆႇယၢမ်ႈလႆႈႁွတ်ႈ တီႈႁဝ်းဢမ်ႇယၢမ်ႈလႆႈထိုင် ႁဝ်းၵေႃႈတေလႆႈၵႂႃႇႁွတ်ႈၵႂႃႇထိုင်ပီၼႆႉ။ ပေႃးလႆႈၵႂႃႇတၢင်းၼႆၵေႃႈ ၵႂႃႇၵေႃႈၵျေႃႇ မႃးၵေႃႈၵျေႃႇ ၵႂႃႇၵေႃႈလီ မႃးၵေႃႈလီ လႆႈၵႂႃႇႁၼ် ဝၢၼ်ႈပိူၼ်ႈမိူင်းပိူၼ်ႈႁေမႃးၶိုၼ်း လႆႈတၢင်းလႅၵ်ႈလၢႆႈ တၢင်းႁူႉမႂ်ႇ လႄႈၵေႃႈလႆႈတၢင်းၵျေႃႇၸႂ်သိူဝ်းၸႂ် မိူဝ်ႈၽွင်းၵႂႃႇတၢင်း တၢင်းၵႂႃႇတၢင်းမႃး မီးတၢင်းသိူဝ်းၸႂ် ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 35 ပဵၼ်ပီတီႈၵျေႃႇတင်းပီ ၵျေႃႇၸႂ်သိူဝ်းၸႂ် လႄႈ မီးငိုၼ်းမီးၶမ်း ယူႇလီၵိၼ်ဝၢၼ် တင်းပေၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဢၼ်ၵိူတ်ႇဝၼ်းယႃႇႁူႉ ဢသၢၵ်ႈ 33 ပီၼႆႉ ၵူၼ်းၵိူတ်ႇဝၼ်းယႃႇႁူႉ ဢသၢၵ်ႈ 33 ပီ ဢမ်ႇၸႂ်ႈ 38 ပီ။ ပီၼႆႉ လႆႈတဵၼ်းႁွမ် 36 တူၼ်ႈ လႆႈၵူႈဝူင်ႈၼႃႇ၊ လႆႈတဵၼ်းႁွမ် 36 တူၼ်ႈ လႆႈၵူႈဝူင်ႈဢႃႉ ၼိုင်ႈဝူင်ႈၼိုင်ႈပွၵ်ႈ။ ၶုတ်းလိၼ်ႁႂ်ႈတႂ်ႈၼိူဝ်လိၼ်ၼႃႇ၊ ၶုတ်းလိၼ်ႁႂ်ႈတႂ်ႈၼိူဝ်လိၼ် ၵေႃႈတေပူၼ်ႉတၢင်းမႆႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 18 ပီ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 18 ပီ ပီၼႆႉ တေလႆႈၽူဝ်မႂ်ႇ တေလႆႈမေးမႂ်ႇ တေလႆႈၵေႃႉႁၵ်ႉမႂ်ႇ တေလႆႈငိုၼ်းမႂ်ႇ ၶမ်းမႂ်ႇ တေလႆႈလူတ်ႉမႂ်ႇ ၵႃးမႂ်ႇ။ ပဵၼ်ပီဢၼ်မီးတၢင်းသိူဝ်းၸႂ် ၵျေႃႇၸႂ် မီးငိုၼ်းမီးၶမ်း လႆႈၸႂ်ႉၸၢႆႇလိူင်ႇလိူင်ႇ ၶႅမ်ႉၵျႃႉၶႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 46။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼေႇ ဢသၢၵ်ႈ 46 ပီၼႆႉ ၸူဝ်ႈလီတင်းပီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၸႂ်ၵျေႃႇတူဝ်ၵျေႃႇ ယူႇလီၵိၼ်ဝၢၼ် မီးငိုၼ်းမီးၶမ်း မီးတၢင်းသိူဝ်းၸႂ် ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈမီးငိုၼ်း ၵျေႃႇတင်းပီၶႃႈ။ ယိၼ်းလီၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ပေႃႈသြႃႇမိူင်းလီ လၢတ်ႈၼႄႁဝ်းၶႃႈ။ ၶႃႈ ၸူမ်းၶႃႈ မိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 61 ပီ။ ၵူၼ်းဝၼ်းၽတ်း ဢသၢၵ်ႈ 61 ပီ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 61 ပီ ပီၼႆႉ ပဵၼ်ပီၵျေႃႇတႄႉတႄႉ တၢင်းႁၵ်ႉၵေႃႈလီ ၵေႃႉႁၵ်ႉၵေႃႈၼမ် တၢင်းႁၵ်ႉၵေႃႈၶႅမ်ႉ ငိုၼ်း ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၵႃႉၶၢႆၵေႃႈလီ လွင်ႈလီၵူႈမဵဝ်းၼၼ်ႉၼႃႇ တေမႃးၵူႈၽၢႆႇၵူႈတၢင်း ပဵၼ်ပီဢၼ်မီးတၢင်းၵျေႃႇၸႂ်သိူဝ်းၸႂ် ၵႂႃႇတၢင်းလႂ်ၵေႃႈမီးၵူၼ်းႁၵ်ႉ မီးၵူၼ်းၸွႆႈ ယဝ်ႉၵေႃႈ ၵႂႃႇလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး လႆႈဝႃႈပဵၼ်ပီ ပဵၼ်ပီဢၼ် ၽိသဵတ်ႇဢႃႈ မီးတၢင်းပျေႃႇၸႂ်သိူဝ်းၸႂ် မီးငိုၼ်းမီးၶမ်း ယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ငၢႆႈၵူႈမဵဝ်းၶႃႈ။ ၵူၼ်းဝၼ်းၵျႃႇသပတေး ဢသၢၵ်ႈ 61 ပီ ၸူၵ်ႈလီတႄႉတႄႉၶႃႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 44 ပီ ၼိုင်ႈ သွင် သၢမ် သီႇ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ဢသၢၵ်ႈ 44 ပီၼႆႉ ၵႂႃႇသိုဝ်ႉၽႃႈဝႆ ပႅတ်ႇၽိုၼ် ၵႂႃႇလူႇၵူၼ်းထဝ်ႈၼႃႇ၊ ၵႂႃႇသိုဝ်ႉၽႃႈဝႆ ၽႃႈဝႆဢၼ်ပိူၼ်ႈႁူမ်ႇၼွၼ်းၼၼ်ႉ ၽႃႈဝႆဝၢင်ႇဝၢင်ႇၼၼ်ႉ ၽႃႈဝႆဢၼ်ပိူၼ်ႈႁူမ်ႇၼွၼ်းၼၼ်ႉ ပႅတ်ႇၽိုၼ် ၵႂႃႇလူႇၵူၼ်းထဝ်ႈပႅတ်ႇၵေႃႉ ႁဵတ်းၸိူင်ႉၼႆၼႃႇ ၵေႃႈတေလီၵူၺ်း။ ၵူၼ်းလုၵ်ႈဝၼ်းပုတ်ႉ ဢသၢၵ်ႈ 34၊ ၵူၼ်းဝၼ်းပုတ်ႉ ဢသၢၵ်ႈ 34။ ၵူၼ်းဝၼ်းပုတ်ႉ ဢသၢၵ်ႈ 34 ပီၼႆႉ လူဝ်ႇလႆႈပႅတ်ႈ သွၵ်းတိၼ် ၵူၼ်သိူဝ်ႈ ပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း။ ပႅတ်ႈႁႂ်ႈပူၼ်ႉၽေး။ ၽေးၼၼ်ႉၼမ်ၼႃႇ မီး 11 မဵဝ်းၵၼ်။ ၽေးၼႂ်း 11 မဵဝ်းၼၼ်ႉ ပေႃးႁဝ်းၵႂႃႇပႅတ်ႈၶူဝ်း တေပူၼ်ႉၵူႈမဵဝ်း။ ၽေးဢၼ်ၸၢင်ႈၺႃးၵေႃႈ တေပဵၼ် ၸၢင်ႈတူၵ်းၶွၵ်ႈ ၸၢင်ႈဢဝ်လူတ်ႉၵႂႃႇလူမ်ႉ ၸၢင်ႈၺႃးၽီႁဵတ်း ၸၢင်ႈၽိတ်းၵၼ် ၸၢင်ႈလိူတ်ႈဢွၵ်ႇ ၸၢင်ႈၶူဝ်းလဵင်းၸၢင်ႈႁၢႆ ဢမ်ႇယူႇလီ။ လွင်ႈဝႃႈမႃးတင်းသဵင်ႈၼႆႉ ၼင်ႇႁိုဝ်တေပူၼ်ႉၽေးဢမ်ႇလီတင်းသဵင်ႈၼၼ်ႉ ႁႂ်ႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢင်ၶိုၼ်း 10 မူင်း ယၢမ်း 10 မူင်းၵၢင်ၶိုၼ်း ဢဝ်ၵႂႃႇပႅတ်ႈလွင်ႈၼမ်ႉ ၵႂႃႇၸုၵ်းႁႂ်ႈလၢတ်ႈတီႈၽင်ႇၼမ်ႉ လၢတ်ႈဝႃႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်ၽေးႁၢႆႉတင်းသဵင်ႈ ၵႃႈပဵၼ်လွင်ႈလိူတ်ႇမႆႈတင်းသဵင်ႈ ၽိုင်ႈၽိုင်ႈ တူၵ်းၵႂႃႇၸွမ်းၶူဝ်း လႆၵႂႃႇၸွမ်းၼမ်ႉသဵင်ႈသဵင်ႈ ၽိုင်ႈၽိုင်ႈ ယဝ်ႉၵေႃႈ ထိုမ်ႈလူင်းၼမ်ႉၵႂႃႇ။ ပေႃးထိုမ်ႈလူင်းၼမ်ႉယဝ်ႉ ယႃႇပေတူၺ်းၼႃႇ၊ ၶႂ်ႈၸူမ်ၵေႃႈၸူမ် ၶႂ်ႈၽူးၵေႃႈၽူး ၶႂ်ႈလွင်ႈၵေႃႈလွင်ႈ ဢမ်ႇၶႂ်ႈလွင်ႈၵေႃႈ ပွႆႇမၼ်းၼႃႇ။ ပေႃးဝႃႈလႆႈထိုမ်ႈပႅတ်ႈယဝ်ႉၵေႃႈ မႃးႁိူၼ်းၼႃႇ။ ႁႂ်ႈႁဵတ်းၸိူင်ႉၼၼ် ၵႆႉၵႆႉႁဵတ်းၸိူင်ႉၼၼ်ၵေႃႈ တေပူၼ်ႉၽေး ဢၼ်တီႈလၢတ်ႈၼၼ်ႉ။ ပီၼႆႉၽေးၼမ်ၼႃႇ။ ပေႃးပဵၼ်ၵူၼ်းယူႇၼႂ်းမိူင်းလူင်ၵေႃႈ ၸၢင်ႈၺႃးလူတ်ႉၸူၼ်း လူတ်ႉၽႃႇ လူတ်ႉတမ်၊ ႁဝ်းဢမ်ႇတမ်ပိူၼ်ႈၵေႃႈ ပိူၼ်ႈတမ်ႁဝ်း၊ ပိူၼ်ႈဢမ်ႇတမ်ႁဝ်း ႁဝ်းတမ်ပိူၼ်ႈ။ မၼ်းပဵၼ်ၽေးဢုပတ်ႉတိႁဵတ်ႇ၊ မၼ်းဢမ်ႇၸႂ်ႈဝႃႈႁူႉတူဝ်လႄႈၺႃး၊ ဢမ်ႇၸႂ်ႈ၊ မၢင်ပွၵ်ႈၵေႃႈ မၼ်းဢမ်ႇလႆႈႁူႉတူဝ်။ ၽေးသၽႃႇဝ ဢုပတ်ႉတိႁဵတ်ႇၼႆႉ မၢင်ပွၵ်ႈပႆတၢင်းၵႂႃႇလီလီၼႃႇ၊ မၢၵ်ႇႁိၼ်လုၵ်ႉတၢင်ႇတီႈမႃးတူၵ်းၶဝ်ႁေ ၺႃးၸွမ်းတၢင်း၊ မၢင်တီႈၵေႃႈ သဝ်ၾႆးလူမ်ႉသႂ်ႇ၊ မၢင်တီႈၵေႃႈ တူၼ်ႈမႆႉလူမ်ႉသႂ်ႇ၊ ႁေႃႈၵႃးၵႂႃႇၸွမ်းတၢင်း၊ မၢင်တီႈၵေႃႈ မၢၵ်ႇလူတ်ႉပွင်ႇႁေလႄႈ ပိူၼ်ႈမႃးတမ်တၢင်းလင်၊ မၢင်ပွၵ်ႈၵေႃႈ ၽင်ႇႁိုၵ်းယွတ်ႇၼႃႇ။ ၼၼ်ႉလႄႈ ပိူၼ်ႈႁွင်ႉၽေးသၽႃႇဝ။ ပေႃးႁဝ်းမီးၵျူဝ်ႇဢမ်ႇလီ ၸၢင်ႈၺႃးၽေးၸိူင်ႉၼႆၼႆႉ ယႃႇပေသိူဝ်းလၢႆ ၶူဝ်းလဵင်းဢၼ်ၸဝ်ႈၵဝ်ႇၼုင်ႈယူႇၵူႈဝၼ်းၵူႈဝၼ်းၼၼ်ႉ။ သွၵ်းတိၼ်ၵူႈၼိုင်ႈ ၵူၼ်ၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၼုင်ႈတင်းဝၼ်းၼႃႇ ၼုင်ႈဢၼ်လီလီၼၼ်ႉၼႃႇ ၼုင်ႈတင်းဝၼ်းၼႃႇ ၼုင်ႈတင်းဝၼ်းၼႃႇ သွၵ်းတိၼ်ၵေႃႈတိုဝ်းတင်းဝၼ်း သွၵ်းတိၼ်မူင်တိၼ်ၵေႃႈတိုဝ်း ၵူၼ်ၵေႃႈၼုင်ႈ သိူဝ်ႈၵေႃႈၼုင်ႈ ဢၼ်တိုၵ်ႉလီယူႇၼၼ်ႉၼႃႇ။ ပေႃးၵၢင်ၶမ်ႈမႃးၵေႃႈထွတ်ႇ တင်းထွတ်ႇဢဝ်ႁူဝ်တေႃႇတိၼ်ၵႂႃႇ ထွတ်ႇႁေၵေႃႈ ၵၢင်ၶိုၼ်း 10 မူင်း ႁႂ်ႈဢဝ်ၵႂႃႇပႅတ်ႈၼႃႇ။ ယႃႇပေလွႆး ယႃႇပေသၵ်ႉ ပႅတ်ႈပႃးႁိူဝ်ႇပႃးၶႆး ၸိူင်ႉၼၼ်ၼႃႇ တေပူၼ်ႉၶေႃႉၼႃႇ ပူၼ်ႉၶေႃႉ။ ပေႃးၶူၼ်ႁူဝ်ယၢဝ်းၵေႃႈ ၵႅတ်းၶူၼ်ႁူဝ်ပႅတ်ႈၸွမ်းဢိတ်းၼိုင်ႈ။ ပေႃးၵၢပ်ႇၼဵပ်ႉမိုဝ်းယၢဝ်းၵေႃႈ တတ်းၵၢပ်ႇၼဵပ်ႉတိၼ် ၵၢပ်ႇၼဵပ်ႉမိုဝ်းပႅတ်ႈၸွမ်းထႅင်ႈဢိတ်းၼိုင်ႈၼႃႇ ႁႂ်ႈပူၼ်ႉၶေႃႉ။ ဢၼ်ၼႆႉ ၵူၼ်းတီႈမီးၶေႃႉ ၶေႃႉဢၼ်တီႈဝႃႈ ၸၢင်ႈၵိူတ်ႇၽေးၵိုင်ႉၵၢင်ႉၼႆႉ မၼ်းၵေႃႈမီးယူႇၵူႈၵေႃႉ။ 8 ပီၼိုင်ႈပွၵ်ႈ 8 ပီၼိုင်ႈပွၵ်ႈ မၼ်းၵေႃႈၺႃးယူႇၵူႈၵေႃႉ။ ၵူၺ်းၵႃႈ မိူဝ်ႈမၼ်းၵႂႃႇၺႃးၼၼ်ႉ ပေႃးပဵၼ်ယၢၼ်ႇသူႇၵေႃႈ မၼ်းတေၼၵ်း၊ ပေႃးဢမ်ႇၸႂ်ႈယၢၼ်ႇသူႇ မၼ်းၵေႃႈဢမ်ႇၼၵ်းၶႃႈ။ ႁဵတ်းသင်လႄႈ မၼ်းဢမ်ႇမိူၼ်ၵၼ်ၼႆ ၵွပ်ႈပိူဝ်ႈဝႃႈ ယၢၼ်ႇသူႇမၼ်းဢမ်ႇၸႂ်ႈၵေႃႉလဵဝ်ၵၼ်။ ပေႃးပဵၼ်ၵူၼ်းဝၼ်းဢင်းၵၢၼ်း လႄႈ ဝၼ်းဢႃးတိတ်ႉ မၼ်းၵေႃႈပဵၼ်ယၢၼ်ႇသူႇၵၼ်။ ပေႃးပဵၼ်ဝၼ်းဢင်းၵၢၼ်း လႄႈ ဝၼ်းယႃႇႁူႉ မၼ်းၵေႃႈပဵၼ်ယၢၼ်ႇသူႇၵၼ်။ ပေႃးပဵၼ်ဝၼ်းဢင်းၵၢၼ်း လႄႈ ဝၼ်းသဝ် မၼ်းၵေႃႈပဵၼ်ယၢၼ်ႇသူႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမၼ်းၵႂႃႇၺႃးယၢၼ်ႇသူႇ ၵေႃႈလီၵူဝ်၊ ပေႃးမၼ်းၵႂႃႇၺႃးဝၼ်းထွၵ်ႈ မၼ်းၵေႃႈဢမ်ႇပဵၼ်သင်ၵေႃႈ။ ဝၼ်းဢင်းၵၢၼ်းတင်းဝၼ်းၽတ်း ပဵၼ်ဝၼ်းထွၵ်ႈၵၼ်၊ ဝၼ်းဢင်းၵၢၼ်းတင်းဝၼ်းသုၵ်း ပဵၼ်ဝၼ်းထွၵ်ႈၵၼ်။ ပေႃးၸိူင်ႉၼႆလႄႈ သမ်ႉပေႃးဝႃႈၵႂႃႇၺႃးသေၵေႃႈ ပိူၼ်ႈၵေႃႈဢမ်ႇလီၵူဝ်။ ပေႃးဝႃႈပဵၼ်ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ်၊ ပေႃးပဵၼ်ဝၼ်းယၢၼ်ႇသူႇၵၼ်ၼႆ ၵႂႃႇၺႃးၼႆလႄႈ လီၵူဝ်။ မၼ်းပဵၼ်သွင်လဵင်ႉ သွင်လဵင်ႉ။ ပေႃးပဵၼ်ၵူၼ်းတေႃႇၽၢႆႉၼႆ ႁူႉသွင်လဵင်ႉ ဢၼ်ဝႃႈ မၼ်းပဵၼ်သွင်သႃႉၼႃႇ။ ပေႃးၵူၼ်းတီႈဢမ်ႇတေႃႇၽၢႆႉတႄႉတႄႉ ဢမ်ႇႁူႉသွင်လဵင်ႉ။ ဝၼ်းတီႈမႅၼ်ႈၵၼ်ၼႆႉ မီးယူႇ တၼင်းၼူၺ်ႇ ၵျႃႇသပတေး ဢၼ်ၼႆႉဝၼ်းထွၵ်ႈၵၼ်၊ တၼင်းလႃႇ ပုတ်ႉထႁူး ဢၼ်ၼႆႉဝၼ်းထွၵ်ႈၵၼ်၊ ဢႅင်ႇၵႃႇ ၵျႃႇတေး ဢႅင်ႇၵႃႇ သွၵ်ႈၵျႃႇ ဢၼ်ၼႆႉၵေႃႈထွၵ်ႈၵၼ်၊ သၼေႇ ပုတ်ႉထႁူး သၼေႇ ယႃႇႁူႉ ဢၼ်ၼႆႉၵေႃႈ မၼ်းပဵၼ်ဝၼ်းထွၵ်ႈၵၼ်။ ပေႃးပဵၼ်ဝၼ်းထွၵ်ႈၵၼ်ၼႆ သမ်ႉပေႃးဝႃႈၵႂႃႇတူၵ်းသႂ်ႇ ဢၼ်ႁၢႆႉ မၼ်းၵေႃႈဢမ်ႇႁၢႆႉၼႃႇ၊ မၼ်းဢမ်ႇႁၢႆႉ မၼ်းပဵၼ်ဝၼ်းထွၵ်ႈၵၼ်။ ပေႃးပဵၼ်ယၢၼ်ႇသူႇၵၼ်တႄႉ ပေႃးၵႂႃႇတူၵ်းသႂ်ႇၼႆ ႁၢႆႉလိူဝ်ပိူၼ်ႈၼႃႇ။ ၼႂ်းၵၢၼ်သလႃႇပေႇတၢင်ႇ ဢၼ်ႁေႃးၸႃႇတႃႇၼႆႉ ႁႅင်းလႄႈ ဢမ်ႇႁေႃးမိူၼ်ၵၼ်ၼႆ ၵွပ်ႈပိူဝ်ႈဝႃႈ မၼ်းတေလႆႈဝူၼ်ႉဝႃႈ ပဵၼ်ဝၼ်းထွၵ်ႈၵၼ်ႁႃႉ ပဵၼ်ဝၼ်းယၢၼ်ႇသူႇၵၼ်ႁႃႉ တေလႆႈဝူၼ်ႉၸိူင်ႉၼၼ် တၢင်ႇၵႆႁေႃးၼႃႇ။ ပေႃးပဵၼ်ဝၼ်းယၢၼ်ႇသူႇၵၼ် သမ်ႉပဵၼ် တၼင်းၼူၺ်ႇ ဢႅင်ႇၵႃႇ၊ တၼင်းၼူၺ်ႇ ပုတ်ႉထႁူး ဢူးၺူဝ်ႇၶေႇမႃႇ၊ တၼင်းလႃႇ ၵျႃႇတေး သွၵ်ႈၵျႃႇ ၸၼေႇ ဢူးၺူဝ်ႇၶေႇမႃႇ သုတႃႇဝေႇလီႇ ပုတ်ႉထႁူး ယႃႇႁူႉ ၸိူဝ်းၼႆႉ မၼ်းၵေႃႈပဵၼ်ယၢၼ်ႇသူႇ။ ပိူၼ်ႈဝႃႈ ဢူးၺူဝ်ႇၶေႇမႃႇ သုတႃႇဝေႇလီႇ တမ်ႇမႃႇသေႃးၵ ဢိၼ်းဝႃႇ ရႃႇၸႃႇ ယၢၼ်ႇၵမ်ႇၽႃႇ ၸိူဝ်းၼႆႉပဵၼ်ယၢၼ်ႇ။ ပေႃးပဵၼ်ဝၼ်းထွၵ်ႈၵၼ်သမ်ႉ ပိူၼ်ႈဝႃႈ ဢွင်ႇပႃး ၵူးလႃး သူၺ်ႇသႃး ၼွင်ယိၼ်း ဢူးတႃႇၸိင်ႇပၼ်း တၼ်းလႃႉ ၵူႇသျႃႇ ၸိူဝ်းၼႆႉပဵၼ်ဝၼ်းတီႈထွၵ်ႈၵၼ်။ ပေႃးပဵၼ်ဢွင်ႇပႃး ၵူးလႃးတႄႉ သမ်ႉပေႃးဝႃႈ ၵႂႃႇၺႃးႁၢႆႉၵေႃႈ မၼ်းဢမ်ႇလႆႈၵူဝ်ၼႃႇ။ တႄႇဝႃႈ ပေႃးပဵၼ်တမ်ႇမႃႇသေႃးၵ ဢိၼ်းဝႃႇ ရႃႇၸႃႇ ယၢၼ်ႇၵမ်ႇၽႃႇၼႆႉ ပေႃးၵႂႃႇၺႃးၵေႃႈ လီၵူဝ်ၼႃႇ။ ၸင်ႇဝႃႈ ၵွင်ႉလႄႈၵွင်ႉ ႁေႃးဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ ဝၼ်းယၢၼ်ႇသူႇ မၼ်းဢမ်ႇၸႂ်ႈဢၼ်လဵဝ်ၵၼ်၊ ဝၼ်းထွၵ်ႈၵေႃႈ ဢမ်ႇၸႂ်ႈဢၼ်လဵဝ်ၵၼ်။ ၵူၼ်းဝၼ်းၸၼ် ၵႂႃႇထွၵ်ႈဝၼ်းပုတ်ႉထႁူးၼႃႇ၊ ၵူၼ်းဝၼ်းၸၼေႇ တင်းယႃႇႁူႉ ၶဝ်မႅၼ်ႈၵၼ်။ ၸူမ်းယဝ်ႉၶႃႈ ပေႃႈသြႃႇ ႁႂ်ႈယူႇလီမီးငိုၼ်းသေၵမ်းၶႃႈ။ မိူၼ်ၵၼ်ၶႃႈ ႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈ။ ဢသၢၵ်ႈ 34 ၵိူတ်ႇဝၼ်းဢႃးတိတ်ႉ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 34 ပီၼႆႉ လႆႈငိုၼ်းလီ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလႆႈလီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်း ဢလူဝ်ႇသၼ်ႇတ ပေႉဝပေႉၸုင်ႇ တင်းပီၶႃႈ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ မႂ်ႇသုင်ၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 31 1 2 3 4 5 6 7။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 31 ၼႆႉ ပီၼႆႉၼႆႉ လႆႈၵႂႃႇတၢင်း လႆႈၵႂႃႇတၢင်း လႆႈဢွၵ်ႇတၢင်း လႆႈဢွၵ်ႇၶၢဝ်းတၢင်း တီႈႁဝ်းပႆႇယၢမ်ႈႁွတ်ႈ ႁဝ်းပႆႇယၢမ်ႈထိုင် လႆႈၵႂႃႇႁွတ်ႈ လႆႈၵႂႃႇထိုင် လႆႈၵျေႃႇၸႂ်သိူဝ်းၸႂ် မီးတႆးၵေႃႉ ပႃးၵႂႃႇလႄႇဝၢၼ်ႈတႂ်ႈမိူင်းၼိူဝ် လႄႈ ၸူဝ်ႈၸတႃႇၵေႃႈလီ ငိုၼ်းၶမ်းၵေႃႈလီ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ လႆႈဝႃႈလီၵူႈမဵဝ်းၶႃႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 31 ပီၼႆႉပဵၼ်ပီ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 44 1 2 3 4။ ၵူၼ်းဝၼ်းၽတ်း ဢသၢၵ်ႈ 44 ပီၼႆႉ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ လီလႄႈႁၢႆႉၶိုင်ႈၵၼ် တင်းလီတင်းႁၢႆႉၶိုင်ႈၶိုင်ႈၵၼ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 44 ပီ ပေႃးၶႂ်ႈႁႂ်ႈလီ တႆႈတဵၼ်းႁွမ် 36 တူၼ်ႈ တႆႈဝၼ်းဢႃးတိတ်ႉ ၵူႈဝၼ်း ၼိုင်ႈဝူင်ႈၼိုင်ႈပွၵ်ႈ တႆႈတီႈလိၼ် တႆႈၼိူဝ်လိၼ် တႆႈတဵၼ်းႁွမ် 36 တူၼ်ႈ တႆႈတဵၼ်းၽယွင်းတႅင် 36 တူၼ်ႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ၵၼ်ႇတေႃးၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 51 ပီ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 51 ပီ ပီၼႆႉ ၵႂႃႇသိုဝ်ႉသင်ႇၵၢၼ်း ပႅတ်ႇၸုမ်ႇ သပိတ်ႈ ပႅတ်ႇလုၵ်ႈ မၢၵ်ႇၼပ်ႉ ပႅတ်ႇၶိူဝ်း ၵႂႃႇလူႇ ပႅတ်ႇၵျွင်း ၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 51 ပီ ပီၼႆႉ ႁႂ်ႈၵႂႃႇသိုဝ်ႉသင်ႇၵၢၼ်း ပႅတ်ႇၸုမ်ႇ သပိတ်ႈ ပႅတ်ႇလုၵ်ႈ မၢၵ်ႇၼပ်ႉ ပႅတ်ႇၶိူဝ်း ႁႂ်ႈၵႂႃႇလူႇၵျွင်း ပႅတ်ႇၵျွင်း ႁႂ်ႈၵႂႃႇလူႇတၢၼ်းတီႈၵျွင်း ယဝ်ႉၵေႃႈ ယၢတ်ႇၼမ်ႉႁေ ပေႃးၸိူင်ႉၼၼ်ၵေႃႈ တေပူၼ်ႉတၢင်းမႆႈ ပီၼႆႉ တၢင်းမႆႈတေၼမ်။ ၵူၼ်းဝၼ်းဢႃးတိတ်ႉ ဢႃႇသၢၵ်ႈ 37 ပီ၊ ပီၼႆႉ တၢင်းမႆႈၼမ် လွင်ႈလူႉလွင်ႈသုမ်း လွင်ႈၸဵပ်းလွင်ႈပဵၼ် တေမီးၼမ်။ ၼင်ႇႁိုဝ်တေပူၼ်ႉၽေး လွင်ႈလူႉလွင်ႈသုမ်း လွင်ႈၸဵပ်းလွင်ႈပဵၼ် လွင်ႈလိူတ်ႇလွင်ႈမႆႈ ၵူႈမဵဝ်း ႁႂ်ႈဢဝ်သွၵ်းတိၼ် ၵူၼ်သိူဝ်ႈ ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ႁဵတ်းၸိူင်ႉၼႆ ၵူႈလိူၼ်ၵူႈလိူၼ် ၵေႃႈတေပူၼ်ႉၵႂႃႇ တၢင်းမႆႈၵူႈမဵဝ်း။ ၵူၼ်းဝၼ်းၸၼ် ဢႃႇသၢၵ်ႈ 51 ပီ။ ၵူၼ်းဝၼ်းၸၼ် ဢႃႇသၢၵ်ႈ 51 ပီ။ ၵူၼ်းၵိူတ်ႇဝၼ်းၸၼ် ဢႃႇသၢၵ်ႈ 51 ပီၼႆႉ ပီၼႆႉပဵၼ်ပီၶမ်းၼႃႇ၊ ပီၼႆႉပဵၼ်ပီၶမ်း လီၵူႈမဵဝ်း ၶမ်းတေလႆႈၼမ် ငိုၼ်းဝႃႈ ၶမ်းဝႃႈ လႆမႃး ထွၵ်ႇမႃး တူၵ်းမႃး။ ပီၼႆႉပဵၼ်ပီဢၼ်လႆႈဢၢပ်ႇၼမ်ႉ ၽူၼ်ငိုၼ်းၽူၼ်ၶမ်းဢႃႉ။ ၵူၼ်းဝၼ်းၸၼ် ဢႃႇသၢၵ်ႈ 51 ပီၼႆႉၼႆႉၼႃႇ လႆႈသိုဝ်ႉၶမ်း ၼမ်ထူၼ်ႈဢႃႉ၊ ငိုၼ်းၵေႃႈၼမ်ထူၼ်ႈဢႃႉ။ လူဝ်ႇပဵၼ်ၵူၼ်းၵႆႉ ၵႃႉၶၢႆသင်ၵေႃႈ ၶၢႆလီၵူႈမဵဝ်း၊ ၶူဝ်းၶၢႆ ပိူၼ်ႈၶၢႆဢမ်ႇၶၢတ်ႇ၊ တႄႇဝႃႈ ပေႃးၸဝ်ႈၵဝ်ႇၵႂႃႇဢဝ်မႃးၶၢႆၼႆႉ ၶၢတ်ႇၵူႈမဵဝ်းဢႃႉ။ ၶူဝ်းၶၢႆ ပိူၼ်ႈၶၢႆဢမ်ႇလႆႈ၊ ပေႃးၸဝ်ႈၵဝ်ႇဢဝ်မႃးၶူဝ်းသၼႃးၶၢႆၼႆႉ ၶၢႆလႆႈၵူႈမဵဝ်း၊ ၶၢႆသင်ၵေႃႈ ၶၢႆလီၵူႈမဵဝ်း၊ ၵႃႉမျၢတ်ႈၶၢႆမၢၼ် တင်းၵၢင်ဝၼ်းၵၢင်ၶိုၼ်းဢႃႉ။ ပဵၼ်ပီ ထွင်းၶမ်း တေလႆႈသိုဝ်ႉၶမ်းၼႆႉ ပဵၼ်ၵေႃပဵၼ်ၵွင်ဢႃႉ၊ တဵမ်ထူင်တဵမ်တိုၵ်း တဵမ်ႁိူၼ်းတဵမ်ယေးဢႃႉ။ ပဵၼ်ပီဢၼ်လႆႈၶမ်းၼမ် ငိုၼ်းၼမ် တင်းပီဢႃႉ။ ၵႃႉၶၢႆၵေႃႈၶၢႆလီ၊ ႁႃငိုၼ်းႁႃၶမ်းၵေႃႈလႆႈငၢႆႈ၊ တၢင်းႁၵ်ႉၵေႃႈလီ၊ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ်၊ ၵႂႃႇတၢင်းလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ပေႃးပဵၼ်ၵူၼ်း မေႃၵျၢမ်ႇ မေႃၶိုင် မေႃပွင် မေႃႁဵတ်း မေႃသၢင်ႈ၊ ပေႃးပဵၼ်ၵူၼ်း မေႃႁႃပၢႆးမၢၵ်ႈမီး၊ ပေႃးပဵၼ်ၵူၼ်းပျႅတ်ႈ ၵူၼ်းလၵ်း ဢၼ်ႁႃငိုၼ်း ပေႃးၼႆတႄႉ ပီၼႆႉ သူၸဝ်ႈပဵၼ်သထေး ငိုၼ်း 10 လၢၼ်ႉ 100 လၢၼ်ႉ 1000 လၢၼ်ႉ သူၸဝ်ႈၵေႃႈ တၵ်းႁႃလႆႈ တၵ်းႁဵတ်းလႆႈ။ တႃႇတေလႆႈငိုၼ်းၼမ် 100 လၢၼ်ႉ 1000 လၢၼ်ႉၼၼ်ႉ မၼ်းယူႇတီႈၼမ်ႉၵတ်ႉ သူၸဝ်ႈ တေႁဵတ်းလႆႈ ဢမ်ႇႁဵတ်းလႆႈၵူၺ်း။ ပေႃးဝႃႈသူၸဝ်ႈပဵၼ်ၵူၼ်းမီးၼမ်ႉၵတ်ႉ ဢမ်ႇဝႃႈပၢၵ်ႇလၢၼ်ႉ လၢႆပၢၵ်ႇလၢၼ်ႉၵေႃႈ သူၸဝ်ႈႁႃလႆႈဢႃႉ။ ၵမ်ႈၽွင်ႈၼႆႉ ပဵၼ်ၵူၼ်းၵျူဝ်ႇလီ ပဵၼ်ၵူၼ်းၵျူဝ်ႇလီ တိုဝ်ႉတၢင်းၵေႃႈပၼ်ဢႃႉ။ ၵူၺ်းၵႃႈသမ်ႉ ဢမ်ႇႁဵတ်းၵၢၼ်သင် ယူႇၵျေႃႇၵျေႃႇ လႆႈၵျေႃႇႁေၵေႃႈ ပူၼ်ႉၵႂႃႇပဵၼ်ဝၼ်း ပဵၼ်လိူၼ် ပဵၼ်ပီ ပေႃးၸိူင်ႉၼႆ လီသိူဝ်းလၢႆၵႄႈ။ ပေႃးဝႃႈပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းဢၼ်ႁူဝ်ၵၢၼ်ၵႃႉ ပေႃးပဵၼ်ၵူၼ်းႁူဝ်ၵၢၼ်ၵႃႉ တေၵႃႉသင်ႁႂ်ႈၶၢႆလႆႈ တေသိုဝ်ႉသင်ႁႂ်ႈၶၢႆလႆႈ မဵဝ်းလႂ်ပိူၼ်ႈလူဝ်ႇ ၵႂႃႇသိုဝ်ႉတီႈလႂ် ၵႂႃႇၶၢႆတီႈလႂ် ပေႃးပဵၼ်ၵူၼ်းႁူဝ်ၵၢၼ်ၵႃႉၼႆႉ သူၸဝ်ႈထၢင်ႇႁၢင်ႈ ဝႃးတိၼ်ဝႃးမိုဝ်းႁေၵႃႉလႃႈ ပီၼႆႉ။ ဢမ်ႇမီးငိုၼ်းၵေႃႈ ဢဝ်ၼမ်ႉလၢႆးၸၢႆႇၵေႃႈလႆႈ၊ ဢမ်ႇမီးငိုၼ်းၵေႃႈ ဢဝ်ၼမ်ႉလၢႆးတႃးမႃးၵေႃႈလႆႈ။ ၵုၼ်ႇၵႃႉတၢင်းၶၢႆ ပဵၼ်ၵေႃပဵၼ်ၵွင် သူတေလႆႈမႃးယဝ်ႉ။ ဢမ်ႇမီးဢလၢင်းၵေႃႈ ႁဵတ်းလႆႈ။ ၵူၼ်းၵျူဝ်ႇလီၼႃႇ ၵူၼ်းၵျူဝ်ႇလီ တီႈၼႂ်းမိူင်းၵဵင်းမႆႇၼႆႉ ၶႅၼ်ႇၵၼ် 1 သွၵ်ႇ ပဵၼ်လုၵ်ႈလဵင်ႉတင်းမႄႈလဵင်ႉ ၵႃႉၶၢႆ ပဵၼ်သထေးလႆႈၶႃႈဢေႃႈ။ ၵမ်းၶႃႈၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ပေႃးဝႃႈၵျူဝ်ႇလီၼႆႉ ဢဝ်ၶၢႆႉတီႈယၢၼ်ၵၼ် 1 သွၵ်ႇ 1 ဝႃးၵေႃႈ ပဵၼ်သထေးလႆႈ။ လၢတ်ႈဝႃႈ ၶႃႈၵေႃႈတေၶၢႆၵႃႈၼႆႉလႃႈ၊ ဢဝ်မဵဝ်းၼႆႉမဵဝ်းၼႆႉပၼ်ၶႃႈလႄႈ ၶႃႈတေၶၢႆၵႃႈၼႆႉၵူၺ်း။ ပေႃးၶၢႆယဝ်ႉ ဢလၢင်းၶႃႈတေပၼ်သူၸဝ်ႈ ဢမျၢတ်ႈၶႃႈတေဢဝ်ၼႆ။ ပေႃးၵူၼ်းၵၢမ်ႇလီ ၵုသူဝ်ႇလီ ၵျူဝ်ႇလီၼႆႉ ႁဵတ်းသင်ၵေႃႈ ပဵၼ်သထေးလႆႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ၵမ်းၼႃႇ မၼ်းပႆႇယိၼ်းသဵင်လီ။ ႁဵတ်းၼႃႇ ႁဵတ်းၼႃႇ ၵမ်းၼႃႇ။ လၢတ်ႈလင်လင်ၶႃႈလူး။ ဢေႃႈ လီ လီ လီၶႃႈ ပဵၼ်လွင်ႈလီၵူၺ်း။ ဢဝ်ၶဝ်ႈပိူၵ်ႇ ဢဝ်ၶဝ်ႈပိူၵ်ႇၼိုင်ႈပဵတ်ႈ ဢဝ်ၶဝ်ႈပိူၵ်ႇႁေပဵတ်ႈ ဢၼ်သႂ်ႇမႃးၼႂ်းႁိူၼ်းႁေၵေႃႈ ဢဝ်ၵႂႃႇဝႆႉတီႈၶဵင်ႇၽြႃး။ ယဝ်ႉၵေႃႈ ပေႃးမႃးသူးတွင်းဢဝ်ၶိုၼ်း ဢဝ်ၶဝ်ႈပိူၵ်ႇၼၼ်ႉ ၵႂႃႇတၢင်းဢၼ်မၼ်းဝိၼ်ၵႂႃႇၼႆ ၵႂႃႇတၢင်းလႂ်။ ပေႃးဢဝ်ၶဝ်ႈပိူၵ်ႇမႃး ဢဝ်ၶဝ်ႈပိူၵ်ႇမႃးႁေၶိုၼ်း ဢဝ်ၶဝ်ႈပိူၵ်ႇဢွၵ်ႇၶိုၼ်း ၵႂႃႇသူင်ႇတၢင်းဢၼ်မႃးၼၼ်ႉၼႃႇ တၢင်းဢွၵ်ႇၵၢၼ်ၼၼ်ႉၼႃႇ။ ဢေႃႈ ၶဝ်ႈပိူၵ်ႇပဵတ်ႈၼေႃႈ။ ၶဝ်ႈပိူၵ်ႇပဵတ်ႈၼႆႉ ယဝ်ႉၵေႃႈ ပေႃးဝၢႆးၼၼ်ႉၵေႃႈ ဢၼ်ႁေႃးၵႃႇထႃႇၸိၼ်ႇတႃႇမုၼိ သၢမ်ပႅၼ်ႇႁေၵေႃႈလႆႈဝႃႈ တေလႆႈမီးလၢပ်ႈလီထူၼ်ႈဢဝ်ၼၼ်ႉ။ ဢေႃႈ ၶႃႈ ၶႃႈ တႄႇဝႃႈ မိူဝ်ႈၵူၼ်းၵဵပ်းၵၼ်ယူႇ ၵေႃႈတေဝႃႈၼႆ။ ႁေႃးႁင်းၵူၺ်းၵေႃႈလႆႈ ၵႂႃႇသိုဝ်ႉပပ်ႉၸိၼ်ႇတႃႇမုၼိမႃးႁေႃး ႁေႃးႁေသၢမ်ပႅၼ်ႇၼႃႇ။ ဢေႃႈ ၶႃႈ။ ပေႃးဢၼ်ၵႄႈတႄႉ ပဵၼ်ၶဝ်ႈပိူၵ်ႇၼၼ်ႉၼႃႇ ပေႃးမိူင်းၼႆႉတႄႉ ပိူၼ်ႈဢဝ် ပေႃးၶဝ်ႈမႃးၼႆၵေႃႈ ပိူၼ်ႈၵႂႃႇသိုဝ်ႉၶဝ်ႈပိူၵ်ႇမႃးပဵတ်ႈ မႃးတမ်းတီႈၶဵင်ႇၽြႃး သူးတွင်းဝႃႈ မႃးပၼ်ၸူၵ်ႈပၼ်လၢပ်ႈ ပၼ်ငိုၼ်းပၼ်ၶမ်း ႁႂ်ႈႁဝ်းလႆႈမၢၵ်ႈလႆႈမီး ၼႂ်းၵႃႈၼႃႈၼႆႉ ႁႂ်ႈလႆႈၵိၼ်လိူင်ႇလူႇလိူင်ႇၵိၼ် ၸဵင်ႇလူမ်ႇသဵင်ႈၶႃႈ။ ႁႂ်ႈၶိုၼ်းဢဝ်သူးတွင်း ဢဝ်ၶဝ်ႈပိူၵ်ႇပဵတ်ႈၼၼ်ႉ ၼူၵ်ႉၼၼ်ႉ ဝိၼ်ၵႂႃႇတၢင်းလႂ်ၵေႃႈ ဢဝ်ၶဝ်ႈပိူၵ်ႇတၢင်းၼၼ်ႉၵႂႃႇ တၢင်းၼၼ်ႉၵႂႃႇထွၵ်ႇပႅတ်ႈတၢင်းၼၼ်ႉၼႆ။ ဢေႃႈၶႃႈ ဢေႃႈၶႃႈ။ ၶႃႈ ႁဵတ်းၼႆၵေႃႈလီဢႃႈၶႃႈ လီဢႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ၸိၼ်ႇတႃႇမုၼိၼႆႉၶႃႈ ၸၢၼ်ႇ။ ၵႃႇထႃႇၸိၼ်ႇတႃႇမုၼိ။ ဢေႃႈၶႃႈ ၶႃႈ။ ဢေႃႈၶႃႈ။ ႁေႃးသၢမ်ပႅၼ်ႇၶႃႈ။ ႁေႃးသၢမ်ပႅၼ်ႇ။ ၵူၼ်းႁၼ်ႁေႃးၸိၼ်ႇတႃႇမုၼိၼၼ်ႉ ႁႂ်ႈသိုဝ်ႇၽႃႈၵွပ်ႇႁေၼႃႇ ယႃႇပေႁေႃးၼိူဝ်သၢတ်ႈၼႃႇ တွင်ႈသိုဝ်ႇၽႃႈၵွပ်ႇႁေၵွႆႈႁေႃး။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈ လႆႈၶႃႈ။ ယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈၼေႃႈ ၸၢၼ်ႇၼေႃႈ။ လႆႈၶႃႈ ၽႂ်ႁေႃးၵေႃႈလႆႈဢႃႈ တီႈမိူင်းၼႃႈၼႆႉ ၵူၼ်းယိင်းႁေႃးၵူၺ်း။ ဢေႃႈၶႃႈ ၶႃႈ မႂ်ႇသုင်ၼမ်ၼမ်။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ပီႈၼွင်ႉမိူင်းတႆးထူဝ်းမႃး ပိူၼ်ႈတင်းယူႇတင်းတၢင်ႉယၢၼ်းပုၼ်ႉၼႃႇ။ ၵူၼ်းၵိူတ်ႇဝၼ်းပုတ်ႉ ၵၼ်တေႃႇၶႃႈ။ ပီႈၼွင်ႉၵျွၵ်ႉမႄး။ ၶႃႈ ဢေႃႈ 1334 ၵိူတ်ႇဝၼ်းသင်ၶႃႈ။ ထၼင်ႇၼူၺ်ႇ ဢေႃႈၶႃႈ 83 မီးႁူၵ်းတင်းသၢမ်ၵေႃႈမီးၸဵတ်း ဢၼ်ၼႆႉၵေႃႈမီးၸဵတ်း လႆႈ 47 ယဝ်ႉၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉႁဵတ်းၶဝ်ႈယႃႇၵူႈႁေ ႁဵတ်းၵိၼ် ႁဵတ်းလူႇ ႁဵတ်းတင်းပီ ႁဵတ်းၵူႈလိူၼ်ၼႃႇ။ ႁဵတ်းၶဝ်ႈယႃႇၵူႈ ႁဵတ်းၶဝ်ႈယႃႇၵူႈႁေ ဢဝ်လဵင်ႉၵူၼ်းၼႂ်းႁိူၼ်း လဵင်ႉၵူႈၵေႃႉ ဢဝ်တၢင်ႇၸဝ်ႈဝၢၼ်ႈၸဝ်ႈမိူင်း တၢင်ႇၽီႁေႃၽီႁိူၼ်း တၢင်ႇၽြႃး ဢဝ်ၽႂ်ယူႇၸမ်ၵေႃႈ လဵင်ႉၵူႈၵေႃႉ ဢၼ်ၸမ်ႁိူၼ်းၸမ်ယေးၼၼ်ႉၼႃႇ။ ႁဵတ်းၵူႈလိူၼ်ၵူႈလိူၼ်ၼႆႉ ပေႃးႁဵတ်းၼၼ်ၼႆ ပီၼႆႉတႄႉ ၶမ်းၵေႃႈတေလႆႈၼမ် ငိုၼ်းၶမ်းတေလႆႈလီ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ်။ ယဝ်ႉၵေႃႈ တႆႈတဵၼ်းႁွမ် 36 တူၼ်ႈၼႃႇ ပေႃးႁဵတ်း 1 လိူၼ်တႆႈၼိုင်ႈပွၵ်ႈၼႃႇ။ တဵၼ်းႁွမ် 36 တူၼ်ႈၼႆႉ တႆႈၼိူဝ်လိၼ်ၼႃႇ။ ဢမ်ႇပႆႇယိၼ်းလီၵႃႈ လၢတ်ႈလင်လင်။ ဢၼ် 31 ၶူႈဢႃႈ။ ထႅင်ႈၵေႃႉႁႃႉ။ ထႅင်ႈၵေႃႉ ဢေႃႈ ဢၼ် ဢူဝ်ႈ ငၢမ်းဢႃႈ။ 1331 ၵိူတ်ႇဝၼ်းသင်။ ဝၼ်းတၼင်းၼူၺ်ႇၼေႃႈႁႃႉ။ 83 မီးသွင် ဢၼ်ၼႆႉမီးၸဵတ်း မီးၸဵတ်းၵေႃႈ 42 လႆႈ 42 ၼေႃႈ။ ဢေႃႈ။ 42 ယဝ်ႉၵေႃႈ တၼင်းၼူၺ်ႇၼႆႉ ၼိုင်ႈ သွင် ၵေႃႉၼႆႉၼႆႉ ပီၼႆႉၼႆႉ တေလႆႈသိုဝ်ႉၵႃး တေလႆႈသိုဝ်ႉၵႃး တေလႆႈငိုၼ်းၶမ်း တေလႆႈၼမ်တင်းပီဢႃႈ ၼႃႇ။ သိုဝ်ႉၵႃး ဢေႃႈ။ ၵႃးမႂ်ႇတေလႆႈ ပီၼႆႉ တေလႆႈသိုဝ်ႉၵႃး ငိုၼ်းၵေႃႈၼမ် ၶမ်းၵေႃႈၼမ် တေလႆႈယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ပီၼႆႉၼႆႉ ၵျေႃႇၼႃႇ ပီၵၢႆၼႆႉ ၶဝ်ၽိတ်းၵၼ် ပီၼႆႉၼႆႉ ပဵၼ်ပီၵျေႃႇၶွင်ၶဝ်ဢႃႈ ၵျေႃႇထူၼ်ႈဢႃႈ ပီၼႆႉ။ ဢေႃႈ ၼၼ်ႉၼႃႇ။ ၵျေႃႇ ပီၼႆႉ ၵျေႃႇၵေႃႈလီ လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေးလီဢႃႈၼႃႇ ၶတ်းၸႂ်ႁႃငိုၼ်းၼမ်ၼမ်ဢႃႈၼႃႇ။ ဢေႃႈ ဢေႃႈၶႃႈ။ ပီၼႆႉလႆႈပဵၼ်သထေးဢႃႈ ပေႃးပဵၼ်ၵူၼ်းလၵ်းတႄႉ ပေႃးပဵၼ်မေႃႁႃငိုၼ်းတႄႉ။ ဢေႃႈ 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 ဢၼ် ၸႂ်ႉလူႇသၢင်ႇၵၢၼ်းၼၼ်ႉ သပိတ်ႈ ပိူဝ်ႈပၢင်မႃးၵႃႈႁိူၼ်းလႆႈၼႃႇ ၼၼ်ႉၵေႃႈၸႃႉ။ သၢင်ႇၵၢၼ်းသပိတ်ႈၼႆႉ လူဝ်ႇၵႂႃႇလူႇပႅတ်ႇၵျွင်း ၼိုင်ႈၵျွင်းၼိုင်ႈၸုမ်ႇၵူၺ်း။ ဢၼ် 15 ၵျွင်းဢႃႈ ပေႃးသႃႇလၢတ်ႈမိူဝ်ႈဝႃး။ ၼၼ်ႉပဵၼ်ၵူၼ်းဝၼ်း ၼၼ်ႉၼႃႇ။ ၶႃႈ ပၢင်မႃးၵႃႈႁိူၼ်းၼႆႉ လႆႈဢႃႈ ၶႃႈ ပၢင်ၼႆႉ သွင်ၸုမ်ႇလႆႈၶႃႈ။ လႆႈဢႃႈ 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 ပၢင်မႃးလႆႈဢႃႈ။ ဢေႃႈ ဢေႃႈ ဢေႃႈၶႃႈ။ လႆႈၶႃႈ။ ဢေႃႈၶႃႈ ၸူမ်းၼမ်ၶႃႈ။ ဢေႃႈ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ပီႈၼွင်ႉတၢင်းၵျွၵ်ႉမႄးပုၼ်ႉၼႃႇ ပိူၼ်ႈထူဝ်းမႃး ပိူၼ်ႈယူႇၵႆ ၶမ်ႈၽွင်ယူႇၼမ်ႉၶမ်း ပိူၼ်ႈထူဝ်းမႃး ၶဝ်လၢတ်ႈဝႃႈ ပေႃႈသြႃႇ ႁဝ်းတေလၢတ်ႈတေႃႇပေႃႈသြႃႇၼႆႉ ႁဝ်းသႂ်ႇငိုၼ်းၽူင်း 20,000 ၼႆဝႃႈ ႁဵတ်းသင်ပႆသႂ်ႇၼမ်မႃးၼႆ လၢတ်ႈတေႃႇပေႃႈသြႃႇၼႆႉ ပေႃးဢမ်ႇသႂ်ႇ 20,000 ၼႆ ဢမ်ႇတၼ်းလႆႈဢုပ်ႇဢူဝ်းၼႆဝႃႈ ငိုၼ်းသဵင်ႈ ၼႆဝႃႈ သဵင်ႈၼမ်ၼႃႇႁႃႉၼႆ ႁဝ်းသႂ်ႇငိုၼ်းၽူင်း 20,000 ၼၼ်ႉၼႆ ႁဝ်းထူဝ်းႁႃပေႃႈသြႃႇၼႆ ၼႆဝႃႈ။ ပီႈၼွင်ႉပိူၼ်ႈယူႇမိူင်းတႆး ၶမ်ႈၽွင်ယူႇၼမ်ႉၶမ်း ၶမ်ႈၽွင်ယူႇၵျွၵ်ႉမႄး မိူၼ်ၸိူင်ႉမိူဝ်ႈၵႆႈၼႆႉ ၵွင်ႉယူႇၵျွၵ်ႉမႄး ၵွင်ႉယူႇတၢင်ႉယၢၼ်း ပေႃးပိူၼ်ႈထူဝ်းမႃးၼႆ ပိူၼ်ႈသႂ်ႇငိုၼ်းၼမ် သႂ်ႇငိုၼ်းၽူင်း 20,000 ၸင်ႇၵွႆႈထူဝ်းႁႃလႆႈ ၼႆဝႃႈၼႃႇ။ မိူင်းတႆးၸၢႆႇၼမ် သႂ်ႇငိုၼ်းၽူင်း 20,000 ၸင်ႇၵွႆႈဢုပ်ႇၵၼ်လႆႈ။ ပေႃးမိူင်းထႆးၼႆႉ သႂ်ႇငိုၼ်း 20 ဝၢတ်ႇၵေႃႈလႆႈၼေႃႈ၊ 20 ဝၢတ်ႇၵေႃႈ ဢုပ်ႇပေႃႈသြႃႇလႆႈဝႃႈ။ မိူၼ်ၸိူင်ႉသူၸဝ်ႈ ဢၼ်ထွမ်ႇလၢႆးၵၢၼ်ပေႃႈသြႃႇၼႆႉ ယင်းဢမ်ႇသဵင်ႈငိုၼ်းၼႆၼႃႇ ဢမ်ႇသဵင်ႈငိုၼ်း။ ထၢမ်မႃးၼႂ်း ပိူၼ်ႈႁွင်ႉသင်ၼႆ ထၢမ်ၼႂ်းၾဵတ်ႉပုၵ်ႉၼေႃႈ။ ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း ၸႂ်ၼိမ်ၼိမ် ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 24။ ဢၼ်ၵူၼ်းဝၼ်းၽတ်း ဢသၢၵ်ႈ 24 ၼႆႉ ပီၼႆႉ လူဝ်ႇပွႆႇပႃၼႃႇ၊ လူဝ်ႇၵႆႉပွႆႇပႃ ၸူဝ်ႈဢမ်ႇလီၵူၺ်း ပီၼႆႉ။ တၢင်ႇသွမ်းတေႃႇသၢၵ်ႈသေႇႁေ တၢင်ႇသွမ်းတေႃႇသၢၵ်ႈသေႇႁေၼႃႇ။ ၵူၼ်းဝၼ်းၸၼ် ဢႃႇယု 38 ၼေႃႈ၊ ဢႃႇယု 38 38 ၼေႃႈ၊ 38 သိတ်ႉလီလီ တွင်ႈသႂ်ႇၼိတ်ႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီ။ ပီၼႆႉၼႆႉ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 38 ၼႆႉ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ မႃးႁႃႉ၊ ႁၢင်ႈႁႅၼ်းဢႃႉ၊ ႁၢင်ႈႁႅၼ်းၸဝ်ႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ် ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၶွပ်ႈၸႂ်တႄႉတႄႉၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၸဝ်ႈၼႃႇ။ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ ၶႃႈႁဝ်း သြႃႇမိူင်းလီ လႆႈလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၵေႃႈ ယိၼ်းလီယိၼ်းၸူမ်း ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ၶႃႈတေယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်းၶဝ်ၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ် ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယဝ်ႉၵေႃႈ ႁႂ်ႈၶၢဝ်းတေႃႈလဵဝ်ၼႆႉ ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ၵူႈၵေႃႉၶႃႈၼေႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ မီးၵၢၼ်ဢဝ်ၶႃႈ ၵၢၼ်မႃးၶႃႈ။ ၵေႃႈၸိူင်ႉၼၼ်လႄႈ မီးပီႈၼွင်ႉႁၢင်ႈႁႅၼ်းမႃးထိုင်ဢႃႈ တေလႆႈႁဵတ်းၵၢၼ်တၢင်ႇမဵဝ်းထႅင်ႈၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။ ထၢမ်လႆႈဝၼ်းဢိတ်းဝၼ်းဢိတ်းၼႃႇ၊ ထၢမ်လႆႈၵူႈဝၼ်းၶႃႈ။ ပေႃးမိူဝ်ႈၼႆႉ ဢမ်ႇတၼ်းတွပ်ႇ မိူဝ်ႈၽုၵ်ႈၵေႃႈ မႃးထၢမ်ထႅင်ႈ။ တေလႆႈႁဵတ်းၵေႃႉၵၼ် ၵႂႃႇတၢင်းၼႃႈ ၵူႈဝၼ်းၵူႈဝၼ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။